ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵႂႃႇၼႃႈဢမ်ႇထွႆလင် ႁေႃးဝႆႉမိူဝ်ႈဝၼ်းထီႉ 8 လိူၼ်ဢေႇပရႄႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈၵူၼ်းတီႈၼႃႇၼႆႉ မၼ်းတေၵၼ်ႈ တေသၼ်ႇ ယဝ်ႉၵေႃႈ ၶႂ်ႈႁွင်ႉ ၶႂ်ႈႁႆႈ။ ၵမ်းၼႆႉ ပေႃးယွၼ်ႇယၢၼ်းၵူၼ်းတီႈၼႃႇၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်း လပ်းငဝ်ႁဝ်ၼွၼ်းၼႃႇ။ ၸွင်ႇတေဝႃႈ မၸ်ႉၸျိမပတိပတႃႇ ဢၼ်ဝႃႈၼၼ်ႉ တူဝ်ၶဵင်ႈၵေႃႈ ၸႂ်ၶဵင်ႈဢႃႈ၊ တူဝ်ယွၼ်ႇယၢၼ်းၵေႃႈ ၸႂ်ယွၼ်ႇယၢၼ်းဢႃႈ။ ပေႃးဢမ်ႇၶဵင်ႈ ဢမ်ႇယၢၼ်းၵေႃႈ ယူႇၵၢင်ၵၢင်။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ပွင်ႇဝႃႈ ႁႂ်ႈႁဝ်းလပ်းတႃ ယႃႇပေမိုၼ်းတႃ ယႅၵ်ႉတူၺ်းၶၼ်ႇထႃႇ ၸိၵ်းဢူဝ်တေႃႇပၢႆတိၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်လႂ်သေၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃပူတ်းပွႆႇ ၽႃႇဝၢင်းပဵၼ်ဢၼတ်ႉတ။ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဢမ်ႇဝႃႈတၢင်းၼွၵ်ႈလႄႈတၢင်းၼႂ်း မၼ်းပဵၼ်ဢတ်ႉတယၢင်ႈသၢင်ႈပွင်သဵင်ႈသဵင်ႈ ၵေႃႈဝႃႈမၼ်းပဵၼ်ပိင်းၺၢပ်ႈ။ လွင်ႈတၢင်းတီႈဢၼ်မၼ်း ႁဝ်းလူဝ်ႇႁၼ်ၼၼ်ႉ ႁဝ်းလူဝ်ႇႁၼ်ပရမတ်ႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ပရမတ်ႉၼႆႉ ႁႃႁႂ်ႈမၼ်းႁၼ်တီႈပဵၼ်ဢၼတ်ႉတ ႁူႉဝႃႈမၼ်းပဵၼ်ဢၼတ်ႉတ တတ်းတီႈမၼ်းပဵၼ်ဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတၼႆႉ ပွင်ႇဝႃႈ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ လႆႈယွမ်းလၢႆၶၢႆႉ။ ႁႃပိင်းၺၢပ်ႈ ႁၼ်ပိင်းၺၢပ်ႈ လႆႈပိင်းၺၢပ်ႈ လႆႈယဝ်ႉလၢႆၶၢႆႉ။ ၼႆႉ မၼ်းလူဝ်ႇႁၼ်တႂ်ႈႁၼ်ၼိူဝ်သင်ဢႃႈ ဢၼ်လမ်ႇလွင်ႈ ဢၼ်ၸႅတ်ႈ ဢၼ်ၸၢင်ႇ လိူဝ်ပိူၼ်ႈၼၼ်ႉ ဢၼ်ႁၼ်ၸဵပ်း ဢၼ်ႁူႉၸဵပ်း ဢၼ်ႁၼ်တုၵ်ႉၶ ဢၼ်ႁူႉတုၵ်ႉၶ ႁၼ်ၸဵပ်း ႁၼ်တုၵ်ႉၶ ႁူႉၸဵပ်း ႁူႉတုၵ်ႉၶ ၵူၺ်းၵႃႈ တေလႆႈယွမ်းႁပ်ႉၸဵပ်း လႆႈယွမ်းႁပ်ႉတုၵ်ႉၶ။ မၢင်ၽွင်ႈမၢင်ပွၵ်ႈၼႆႉ မၼ်းႁၼ်ယူႇ ႁူႉယူႇ ၵူၺ်းၵႃႈ ဢမ်ႇယွမ်းႁပ်ႉ မၼ်းပိူင်ႈတီႈဢမ်ႇယွမ်းႁပ်ႉၼႆႉ ယဝ်ႉၵေႃႈ ဢမ်ႇယွမ်းဝၢင်းၶႃႈ။ ဢၼ်မၼ်းယွမ်းႁပ်ႉၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼၼ်ႉၼႆႉ ႁႃလွၵ်းလၢႆးတႃႇတေၶၢႆႉ ႁႃလွၵ်းလၢႆးတႃႇတေပႆ ႁႃလွၵ်းလၢႆးတေၼင်ႈသိုဝ်ႈလႄႈ ဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶ။ ဢၼ်ၼႆႉပွင်ႇဝႃႈ မၼ်းႁၼ်ယူႇ ႁူႉယူႇၵေႃႈ ဢမ်ႇယွမ်းႁပ်ႉလႆႈ ဢမ်ႇမေႃယွမ်းပွႆႇဝၢင်းလႆႈ။ ပွႆႇဝၢင်းမၼ်းမီးသွင်မဵဝ်း၊ ဢမ်ႇၸႂ်ႈဝႃႈပွႆႇဝၢင်းၼႆလႄႈ လၢႆးၶၢႆႉႁဝ်းလႄႈပွႆႇဝၢင်းၼႆႉ ဢမ်ႇၸႂ်ႈ။ ၵမ်ႈထၢင်ႇထၢင်ႇၽိတ်း။ ဢဝ်တၢင်ႇဝႆႉတၢင်းၼိူဝ်ၶႃႈမႃး ဝႃႈပွႆႇဝၢင်းၼေႃႈၼႆၶႃႈ။ ဢၼ်ၼၼ်ႉၼႆႉဢမ်ႇၸႂ်ႈ။ ဢၼ်ၼၼ်ႉၼႆႉၽိတ်းဢႃႈ။ ပွႆႇဝၢင်းၼႆႉ ပွႆႇဝႃႈ ပွင်ႇဝႃႈ ပွႆႇဝၢင်းတၢင်းၸႂ်ၼၼ်ႉၼႃႇ။ ၵမ်ႈၵူဝ်ၽိတ်းဢႃႈ ပေႃးဝႃႈၸိူင်ႉၼၼ် ဝႃႈပွႆႇဝၢင်းၼေႃႈၼႆ မၼ်းတၢင်ႇသုင် မၼ်းၸဵပ်းၵေႃႈ ယုၵ်ႉမိုဝ်းဝၢင်း ဢၼ်ၼၼ်ႉၼႆႉဢမ်ႇၸႂ်ႈၼႃႇ။ ၼၼ်ႉၼႆႉၽိတ်းဢႃႈ။ ပွႆႇဝၢင်းတီႈၸႂ်ဢႃႈ။ ၼေႃႈ ပေႃးၵေႃႈၵမ်းၵေႃႈ ပေႃးဢမ်ႇပွင်ႇၵေႃႈ သမ်ႉထၢင်ႇဝႃႈ ပွႆႇဝၢင်းလူး သမ်ႉဝႃႈ ပွႆႇဝၢင်းၼႆ မၼ်းဢမ်ႇၸႂ်ႈၸိူင်ႉၼၼ်။ မၼ်းၶႂ်ႈၸဵပ်းၸိူင်ႉၵေႃႈယဝ်ႉ ၶႂ်ႈတုၵ်ႉၶၵႃႈႁိုဝ်ၵေႃႈယဝ်ႉၼႆ ႁဝ်းမီးလွင်ႈတၢင်းတႅပ်းတတ်းသိၼ်ၸႂ်ဝႃႈ တိူင်းမၼ်းလႃႇ ပဵၼ်ႁိုဝ်ၵေႃႈ ၸိူင်ႉတီႈႁဝ်းပေႃးလူႇပၼ်ၽြႃး တြႃး သင်ႇၶႃႇယဝ်ႉ ႁဝ်းသမ်ႉတေလႅၼ်ၽြႃးႁႂ်ႈႁၢၼ်ႉၼႆၼႆႉ ႁတ်းလႅၼ်ယူႇႁႃႉ ၽြႃး ႁတ်းလႅၼ်ယူႇႁႃႉ တြႃး သင်ႇၶႃႇ။ ပေႃးႁတ်းလႅၼ်ၼႆတႄႉၵေႃႈ လွင်ႈဢၼ်ဝႃႈဢမ်ႇႁဵတ်းမိူၵ်ႈၼႆႉ ဢမ်ႇမီးဝႃႈ။ ၵူၼ်းႁဝ်းၼႆႉ ပေႃးမၼ်းလႅၼ်ဢိတ်းလႅၼ်ဢွတ်း ၶီႈပႅတ်ႉၶီႈ ၶီႈပႅတ်ႉၼႆႉၵူၺ်းၵေႃႈ တႃႇမၼ်းဢမ်ႇႁတ်းႁဵတ်းၽိတ်းယႂ်ႇယႂ်ႇၼႆႉ ဢမ်ႇမီးဝႃႈ ၽြႃးပဵၼ်ၸဝ်ႈဝႃႈ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းပေႃးယုၵ်ႉလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇယဝ်ႉ ပေႃးထိုင်တီႈမိူဝ်ႈမၼ်းၸဵပ်းႁၼ်ယူႇ မိူဝ်ႈမၼ်းၸဵပ်းႁူႉယူႇ သမ်ႉဢမ်ႇယွမ်းႁပ်ႉ ဢမ်ႇၶႂ်ႈထူပ်းၸဵပ်း ဢမ်ႇၶႂ်ႈႁၼ်ၸဵပ်း ၼင်ႇႁိုဝ်လႄႈ ၸဵပ်းတေႁၢႆ တုၵ်ႉၶတေႁၢႆၼႆႉ ႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈၵူႈပိူင်။ ၵူၺ်းၵႃႈ လွင်ႈတၢင်းဝူၼ်ႉလႄႈ လွင်ႈတၢင်းထၢင်ႇၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ၵူၺ်းၵႃႈ လွင်ႈတၢင်းဝၢင်းၼႆႉ ၼႆႉတေဝႃႈ မၼ်းပဵၼ်လွင်ႈလမ်ႇလွင်ႈ သမ်ႇမႃႇသမႃႇထိ တင်ႈမၼ်ႈၼၼ်ႉဝႃႈၼၼ်။ ပေႃးႁဝ်းတၢင်ႇယဝ်ႉၵေႃႈ ယႃႇပေႁႂ်ႈမၼ်းၶွၼ်းၼၼ်ႉၼႃႇ လူဝ်ႇလႆႈမၼ်ႈ။ ပေႃးဢဝ်ဢွၵ်ႇၼႆ မၼ်းဢမ်ႇမၼ်ႈ၊ ပေႃးဢဝ်လူင်းၼႆ မၼ်းဢမ်ႇမၼ်ႈ၊ ပွင်ႇဝႃႈ မၼ်းဢမ်ႇမၼ်ႈ။ ပေႃးမၼ်းဢမ်ႇမၼ်ႈမႃးၼႆၵေႃႈ ပေႃးလူမ်းထူင်ၵေႃႈ ပၵ်းၶိတ်းဢႃႈ၊ ၸိူဝ်းတီႈသဝ် မၼ်းဢမ်ႇမၼ်ႈလူး။ တူၺ်းလူး ပိူၼ်ႈပုၵ်ႇမၢၵ်ႇၽိၵ်ႉ ပုၵ်ႇမၢၵ်ႇၶိူဝ် ပုၵ်ႇၽၵ်းယိူဝ်ႈ ပေႃးမၼ်းၵိုၼ်းမႃးၼႆၼႆႉ တေလႆႈဢဝ်မႆႉမႃးၵမ်ႉ ၼင်ႇႁိုဝ်လႄႈ မၼ်းတေဢမ်ႇႁၵ်းၵိင်ႇမၼ်းၼၼ်ႉ။ တွၼ်ႈၼင်ႇမၢၵ်ႇၽိၵ်ႉမၢၵ်ႇၶိူဝ်ၼႆႉ ပိူၼ်ႈယင်းၵမ်ႉ ပိူၼ်ႈၵူဝ်ဝႃႈမၼ်းၸိူၼ်း မၼ်းႁၵ်းၼၼ်ႉ။ ဢၼ်ၼႆႉ ႁဝ်းသမ်ႉပဵၼ်ၵူၼ်းတင်းၵေႃႉၼႆႉ ႁဝ်းသမ်ႉတေၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ်ၼင်ႇၵဝ်ႇ။ ႁဝ်းပဵၼ်ၵူၼ်းတင်းၵေႃႉၼႆႉ ၵွပ်ႈပိူဝ်ႈၼၼ်ၼႆႉ ယႃႇပေၵၢၼ်ႉမၢၵ်ႇၽိၵ်ႉမၢၵ်ႇၶိူဝ်။ ႁၼ်ယူႇ ႁူႉယူႇ ဢၼ်လမ်ႇလွင်ႈမၼ်းၼႆႉ ပိူင်လူင်မၼ်း ၼင်ႈလပ်းတႃႁႃယဝ်ႉ ဢမ်ႇႁၼ် ဢမ်ႇႁၼ်ၵေႃႈမွတ်ႇ ဢမ်ႇႁူႉ ဢမ်ႇႁူႉၵေႃႈငိူဝ်ႈ တိုၼ်းမွတ်ႇ တိုၼ်းငိူဝ်ႈ တိုၼ်းၼူၵ်ႇ တိုၼ်းတိုဝ်ႉ တိုၼ်းတၼ်ၼႆႉ ပွင်ႇဝႃႈ ၼင်ႈယူႇသမ်ႉဝႃႈဢမ်ႇႁၼ်သင် ၼင်ႈယူႇသမ်ႉဝႃႈဢမ်ႇႁၼ်သင် ဢၼ်ၼႆႉပွင်ႇဝႃႈ ဢႃႉ မွတ်ႇ တၼ် ငိူဝ်ႈ ၼႆႉ ပဵၼ်လဵဝ်ၵၼ်မူတ်းဢႃႉ။ ဢဝ်သတိမႃးၼင်ႈတြႃးၼႆႉ ဢလူဝ်း မၼ်းႁၼ်သင် မၼ်းႁၼ်ၸဵပ်းၵူၺ်း ၼႆႉ ဢၼ်ၼၼ်ႉၼႃႇ မၼ်းလူဝ်ႇႁၼ်ၸဵပ်းၼၼ်ႉၼႃႇ။ ဢၼ်ၸဵပ်း ဢၼ်ႁူႉၸဵပ်း ႁၼ်ၸဵပ်းၼၼ်ႉၼႃႇ မၼ်းပဵၼ်တုၵ်ႉၶ တေလႆႈႁဵတ်းၸိူင်ႉႁိုဝ်လႃႇ။ ထၢင်ႇဝႃႈ ယိင်ႈၽိုၼ်ႉယိင်ႈၼိုင် တေသၵ်ႉသႃႇ ၶႅၼ်းၼႃႇ ၸင်ႇဝႃႈ ပေႃးဝႃႈမၼ်းၼႃႇတႄႉၵေႃႈ ဢမ်ႇလီႁဵတ်း။ တူဝ်တူဝ်ဢိူင်ႇၵႂႃႇတိၵ်းတိၵ်းဢႃႉ ယႃႇပေၵႆႉၽိုၼ်ႉၵႆႉၼိုင်။ ၵမ်းပေႃးယဝ်ႉ ၽိုၼ်ႉၵႂႃႇၽိုၼ်ႉမႃး ၼိုင်ၵႂႃႇၼိုင်မႃးၵေႃႈ ၸႂ်ၼႆႉပိဝ်ၼႃႇ ၵွပ်ႈပိူဝ်ႈမၼ်းႁၼ်ၸဵပ်း။ မိူဝ်ႈၼႆႉ ႁဝ်းသိုပ်ႇၶၢဝ်းတၢင်းပႆၵႂႃႇၼႆႉ ယင်းပႆႇႁွတ်ႈၼႆ ႁဝ်းပေႃးလူင်းမၼ်းၼႃႇ မၼ်းသမ်ႉတေၵႂႃႇႁွတ်ႈမိူဝ်ႈလႂ် သမ်ႉၶိုၼ်းတႄႇၸႃႉမႂ်ႇၶိုၼ်းၵႂႃႇၼႃႇ။ ပေႃးတေတႄႇၸႃႉမႂ်ႇၼႆၼႆႉ ဢၼ်ပိူၼ်ႈၽၢႆးမႃးထိုင်ၵၢင်မၼ်းၼၼ်ႉၼႆႉ ပိူၼ်ႈတေဢမ်ႇပွၵ်ႈၶိုၼ်းၼင်ႇၵဝ်ႇ။ ပေႃးပိူၼ်ႈဢမ်ႇပွၵ်ႈၶိုၼ်းၼႆၵေႃႈ ပိူၼ်ႈတေဢဝ်ႁဝ်းတူၵ်းၼမ်ႉမၼ်းၼႃႇ ပေႃးၶႂ်ႈပွၵ်ႈၵေႃႈ ႁဝ်းတေၸူမ်လူင်းတၢင်းတႂ်ႈၼၼ်ႉၼႃႇ။ ၵေႃႈဝူၼ်ႉထတ်းသၢင်တူၺ်း ၸင်ႇဝႃႈ ႁၼ်ယူႇ ႁူႉယူႇ ၽိုၵ်းႁိုဝ်ယွမ်းႁပ်ႉလႆႈ လွင်ႈၸၢင်ႈၸဵပ်းလိူတ်ႇမႆႈၼၼ်ႉ ဢၼ်ၼႆႉမၼ်းပဵၼ်လွင်ႈဢၼ်လမ်ႇလွင်ႈ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼႆႉ ဢမ်ႇၶႂ်ႈႁပ်ႉၵေႃႈ မၼ်းတိုၼ်းလႆႈႁပ်ႉယူႇယဝ်ႉ။ ၽႂ်ၵေႃႈတိုၼ်းႁႃလွၵ်းလၢႆးတႃႇတေၶႂ်ႈႁပ်ႉမၼ်းယူႇယဝ်ႉ။ ၵူၺ်းၵႃႈ သမ်ႉၶိုၼ်းပိၼ်ႇမႃးႁပ်ႉတူၺ်း လွင်ႈတၢင်းဢၼ်ၸဵပ်းလႄႈတုၵ်ႉၶတူၺ်း။ မၼ်းမႃးၵိုဝ်းၵေႃႈ ႁူမ်ၸူမ်းႁပ်ႉတွၼ်ႈမၼ်းတူၺ်း၊ ၸူမ်းၸူမ်းသိူဝ်းသိူဝ်းလႄႈ ႁပ်ႉတွၼ်ႈမၼ်းတူၺ်း။ ၵွပ်ႈပိူဝ်ႈသင်ၼႆ ႁဝ်းၶႂ်ႈတဵၼ်ႈၸိူင်ႉႁိုဝ် ႁဝ်းၶႂ်ႈဝီႇၸိူင်ႉႁိုဝ် ႁဝ်းၶႂ်ႈၵႂႃႇတၢင်းလႂ်ၵေႃႈ မၼ်းၵေႃႈတိုၼ်းလီမႃးယူႇတိၵ်းတိၵ်းဢႃႈ။ ဢမ်ႇၶႂ်ႈႁပ်ႉၵေႃႈ ၵႃႈၵႃႈတေလႆႈႁပ်ႉဢႃႈ။ ဢမ်ႇၶႂ်ႈထူပ်းၵေႃႈ ၵႃႈၵႃႈတေလႆႈထူပ်းဢႃႈ။ ၼႂ်းမိူဝ်ႈဢမ်ႇၶႂ်ႈႁပ်ႉလႄႈ လႆႈႁပ်ႉယူႇ၊ ဢမ်ႇၶႂ်ႈထူပ်းၵေႃႈ ထူပ်းယူႇ သမ်ႉတေလႆႈႁဵတ်းႁိုဝ်။ ၵႃႈၵႃႈတေလႆႈႁဵၼ်းႁူႉယူႇၸွမ်း။ မၼ်းဝႆႉၼင်ႇၵဝ်ႇ လႄႈ မၼ်းပိူင်ႈတီႈယွမ်းႁပ်ႉ ဢမ်ႇယွမ်းႁပ်ႉလႆႈဢႃႈ။ ပေႃးဢမ်ႇႁပ်ႉလႆႈၵေႃႈ ပဵၼ်ဢတ်ႉတၼၼ်ႉၼႃႇ၊ ပေႃးႁပ်ႉလႆႈၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ႁၼ်ယူႇ ႁူႉယူႇ ဢမ်ႇႁပ်ႉ မၼ်းတေပဵၼ်ဢတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းလႆႈ ပဵၼ်ဢၼတ်ႉတ။ ပေႃးဝၢင်းဢမ်ႇလႆႈၵေႃႈ ပဵၼ်ဢတ်ႉတ။ ဢၼ်ဝၢင်းဢမ်ႇလႆႈၼႆႉ ပဵၼ်ဢတ်ႉတ ပဵၼ်ႁိုဝ်လႃႇ။ ပေႃးမၼ်းၸဵပ်းႁၢဝ်ႈႁႅင်း ႁၢဝ်ႈႁႅင်း ၵိူတ်ႇၶိုၼ်ႈမႃးတိၵ်းတိၵ်းယဝ်ႉၼႆႉ ႁႃလွၵ်းလၢႆးၶႂ်ႈၼိုင် ၶႂ်ႈၽိုၼ်ႉ ႁႃလွၵ်းလၢႆးၶႂ်ႈဝၢင်း ႁႃလွၵ်းလၢႆး ၼၼ်ႉလႄႈ တေဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆႉ ႁႃၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉ ပွင်ႇဝႃႈ မၼ်းဢမ်ႇႁပ်ႉ၊ ႁၼ်ယူႇ ႁူႉယူႇ ဢမ်ႇႁပ်ႉ။ ပေႃးဢမ်ႇႁပ်ႉ ဢမ်ႇဝၢင်းလႆႈၼႆၵေႃႈ ပဵၼ်သင်၊ ပဵၼ်ဢတ်ႉတ။ ပေႃးယွမ်းႁပ်ႉလႆႈၼႆၵေႃႈ ဝၢင်းလႆႈၼႆၵေႃႈ ပဵၼ်သင်၊ ပဵၼ်ဢၼတ်ႉတ။ မၼ်းမႃးပိူင်ႈတီႈၼႆႈၵူၺ်း။ ၸင်ႇဝႃႈ ၼႂ်းၵၢင်ၵႄႈ တီႈဢၼ်ႁဝ်းသိုပ်ႇၶၢဝ်းတၢင်းၵွၼ်ႇၼႆႉ လွၵ်းလၢႆးဢၼ်ႁဝ်းဝၢင်း ၼင်ႈဝႆႉၼၼ်ႉ ၶႃၶႂႃတၢင်ႇၶႃသၢႆႉၵေႃႈလီ၊ ၶႃသၢႆႉတၢင်ႇၶႃၶႂႃၵေႃႈလီ။ ဢၼ်ၼႆႉ ႁႂ်ႈမၼ်းမၢၼ်ႇမၢၼ်ႇဝႆႉ။ ၼႂ်းၵၢင်ၵႄႈသဵၼ်ႈတၢင်းၼႆႉ မၼ်းမီးၶေႃႈထၢမ်ၼမ်ၼႃႇ။ မၼ်းမီးဢၼ်ယွၵ်ႇဢၼ်ယႃႉၵဝ်းၼမ်ၼႃႇ။ မၼ်းၶႂ်ႈမီးသိုဝ်ႈၵေႃႈယဝ်ႉဢႃႈ၊ ႁဝ်းမၼ်ႈၸႂ်ယဝ်ႉဢႃႈ၊ ႁၢင်ႈႁႅၼ်းၶိူင်ႈၼႆႉ တဵမ်ထူၼ်ႈယဝ်ႉဢႃႈ။ ပေႃးမိူၼ်ၼင်ႇ ႁဝ်းဢွၵ်ႇတပ်ႉသိုၵ်းၼႆၵေႃႈ ႁဝ်းႁၢင်ႈႁႅၼ်းၶိူင်ႈၼၼ်ႉၼႃႇ တဵမ်ထူၼ်ႈယဝ်ႉဢႃႈ။ မၼ်းမႃးလွၵ်းလႂ်လၢႆးလႂ်ၵေႃႈ ၽၼ်းတူၵ်းတိၵ်းတိၵ်းဢႃႈ၊ မႃးလွၵ်းလႂ်လၢႆးလႂ်ၵေႃႈ ယိင်းပႅတ်ႈတိၵ်းတိၵ်းဢႃႈ။ မၼ်းတၢင်ႇၼိူဝ်လႆႈၼင်ႇၵဝ်ႇ။ ပေႃးပဵၼ်ၼၼ်မႃးၼႆႉ ၸိူင်ႉႁိုဝ်ၵေႃႈ မၼ်းၵိုတ်းၽိတ်း လွၵ်းလၢႆးတီႈႁဝ်းတၢင်ႇၼႆႉ ႁဝ်းဢမ်ႇဢဝ်လူင်းၼႃႇ။ ၸိူင်ႉႁိုဝ်ၵေႃႈ မၼ်းတိုၼ်းတေပဵၼ်ၽွၼ်းလီ၊ ၼမ်ၵေႃႈၵႄႇ၊ မျၢတ်ႈၵေႃႈ ႁဝ်းဢမ်ႇသုမ်း၊ ဢမ်ႇၸႂ်ႈၵေႃႈ တေလႆႈၼမ်ႉမျၢတ်ႈ ၵိုင်ႇတၢၼ်ႇတီႈဢၼ်တူၺ်းတႄႉႁဵတ်းတႄႉ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းၸဵပ်းထိုင်တီႈထိုင်တၢင်း။ ပေႃးမၼ်းၸဵပ်းထိုင်တီႈထိုင်တၢင်းၵေႃႈ ၸဵပ်းၵေႃႈ မၼ်းဢမ်ႇႁၢႆလႆႈ။ မၼ်းတုၵ်ႉၶထိုင်တီႈထိုင်တၢင်းၼႆၵေႃႈ တုၵ်ႉၶၼႆႉၵေႃႈ ဢမ်ႇႁၢႆလႆႈၼင်ႇၵဝ်ႇ။ ၸဵပ်းႁၢႆၼႆႉ မၼ်းမီးလွၵ်းလၢႆးၶၢႆႉ၊ တုၵ်ႉၶႁၢႆၼႆႉ မၼ်းမီးလွၵ်းလၢႆးပၢႆႈ။ ဢၼ်ၼၼ်ႉ ႁၢႆမဵဝ်းၼၼ်ႉတႄႉ ဢမ်ႇၸႂ်ႈ။ ႁၢႆမဵဝ်းဢၼ်တီႈဝႃႈႁိုဝ်ၼႆ တူၺ်းတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ တူၺ်းတေႃႇထိုင်တုၵ်ႉၶ ပေႃးသုတ်း။ ပေႃးမၼ်းသုတ်းယဝ်ႉၼႆၵေႃႈ ဢတ်ႉတၽုတ်းပေႃႇမႃးၼႆၵေႃႈ တတ်းပႅတ်ႈဢတ်ႉတၵမ်းလဵဝ်။ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၸွင်ႇဝႃႈ လွင်ႈၵၢၼ်ဢၼ်ႁဝ်းၵျၢင်ႉတိုဝ်းၵမ်တြႃးၼႆႉ လွၵ်းလၢႆးတၢၼ်ႇႁဝ်း ပေႃးႁဝ်းဝၢင်းယဝ်ႉ ၼင်ႇႁိုဝ်မၼ်းတေႁၼ်ၸဵပ်းဝႆး ႁၼ်တုၵ်ႉၶဝႆးၼႆႉ လွၵ်းလၢႆးဢၼ်ႁဝ်းဝၢင်း မေႃဝၢင်းတူဝ်ဝၢင်းၸႂ်ၼႆႉ ပဵၼ်လွၵ်းလၢႆးတီႈဢၼ်လမ်ႇလွင်ႈလိူဝ်ပိူၼ်ႈဢႃႈ။ ပေႃးတေဝႃႈတႄႉ မၼ်းပဵၼ်ပိုၼ်ႉထၢၼ် ႁၢင်ႈႁႅၼ်းတူဝ်ၽွမ်ႉဝႆႉသေႇသေႇ မၼ်ႈၵိုမ်းဝႆႉသေႇသေႇ။ ဢမ်ႇၸႂ်ႈဝႃႈ ႁၢင်ႈႁႅၼ်းဝႆႉ ပုၼ်ႈတႃႇတေလုၵ်ႉလႅၼ်ႈပၢႆႈ ဢမ်ႇၸႂ်ႈ။ ႁၢင်ႈႁႅၼ်းဝႆႉ တႃႇတေတေႃႇသူႈ ႁတ်းႁတ်းႁၢၼ်ႁၢၼ်ၼႆလႄႈ ႁၢင်ႈႁႅၼ်းဝႆႉ ၼၼ်ႉလႄႈ ထၢၼ်မၼ်းတေမၼ်ႈ။ ပေႃးဝႃႈ ထၢၼ်မၼ်းမၼ်ႈယဝ်ႉၼႆ ၽႂ်မႃးၵူၼ်ႇၵေႃႈ မၼ်းဢမ်ႇပင်း။ ၵွပ်ႈပိူဝ်ႈ ထၢၼ်မၼ်းမၼ်ႈယဝ်ႉ မၼ်းႁၼ်လႆႈလီလီဢႃႈ။ မၼ်းမႃးၽၢႆႇလႂ် မိူၼ်ၼင်ႇ တပ်ႉသိုၵ်းလူင်ႁဝ်းၼႆႉ မၼ်းယူႇဝႆႉၼိူဝ်ၸွမ်လွႆ တပ်ႉသိုၵ်းၵိလေႇသႃႇၼႆႉ မၼ်းမႃးၵူႈၽၢႆႇၵူႈပၢႆး။ ပေႃးႁဝ်းယူႇၼိူဝ်ၸွမ်လွႆယူႇ ၵေႃႉဢၼ်ယူႇၼိူဝ်ၸွမ်လွႆၼႆႉ မၼ်းတိုၼ်းပဵၼ်ၵေႃႉဢၼ်လႆႈသုၼ်ႇလီ၊ ပဵၼ်ၵေႃႉဢၼ်လႆႈထၢင်ႇႁၢင်ႈ။ ၵေႃႉဢၼ်ယူႇတီႈတႂ်ႈလွႆ တီႈၶိုၼ်ႈမႃးၼိူဝ်လွႆတႄႉ မၼ်းတိုၼ်းၵၢၼ်ႉဢၼ်ယူႇၼိူဝ်လွႆတိၵ်းတိၵ်းဢႃႈ။ ယူႇလၢႆ ပေႃးပိူၼ်ႈၵႂႃႇတင်ႈသိုၵ်းတီႈလႂ်ၵေႃႈ ပိူၼ်ႈၵႂႃႇတင်ႈသိုၵ်းယူႇၼိူဝ်လွႆ။ ၵွပ်ႈပိူဝ်ႈ ၵူၼ်းၶိုၼ်ႈၵေႃႈယၢပ်ႇ၊ ႁိူဝ်းမိၼ်ၶိုၼ်ႈၵေႃႈယၢပ်ႇ၊ တႃႇတေတေႃႇတိုၵ်းမၼ်းၵေႃႈယၢပ်ႇ။ တႃႇတေၶိုၼ်ႈၵႂႃႇတိုၵ်းၼႆႉၼႆႉ မၼ်းတေလႆႈၵၢၼ်ႉၶိုၼ်ႈလွႆမႃးၼႃႇ။ တေလႆႈၽၢၼ်ႇယၢင်ႇလၢႆၸိူဝ်ႉလၢႆလွင်ႈ တီႈဢၼ်မီးတၢင်းတႂ်ႈဝႆႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းဢၼ်တီႈဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉၼႆႉၵေႃႈ မိူၼ်ၼင်ႇ ႁဝ်းတေလႆႈတင်ႈထၢၼ်ႁဝ်းမၼ်ႈမၼ်ႈဝႆႉ ယူႇပၢႆလွႆ ၸွမ်လွႆ။ မၼ်းမႃးၽၢႆႇလႂ်ၽၢႆႇလႂ်ၵေႃႈ ႁဝ်းႁၼ်သဵင်ႈသဵင်ႈလူး။ ပေႃးမၼ်းၵႃႈႁႃၵၢၼ်ၶိုၼ်ႈမႃးၼႆၵေႃႈ သၵ်းတူၵ်း သၵ်းတူၵ်း တိၵ်းတိၵ်းၵေႃႈ မၼ်းလိူဝ်လႆႈၼင်ႇၵဝ်ႇ။ ၵမ်းလိုၼ်းသုတ်းမႃးၼႆၵေႃႈ ႁူဝ်ပူင်မႃးၵေႃႈ သၵ်းတူၵ်းၼႆၵေႃႈ လဵပ်ႈလွႆႉဢႃႈ။ ၼႆႉ ထၢၼ်ၼႆႉ မၼ်းလူဝ်ႇမၼ်ႈၵိုမ်းဝႆႉ။ သမ်ႉပဵၼ်ထၢၼ်ၶွင်ႁဝ်းယူႇ ထိုင်တီႈမႃး မၼ်းၵေႃႈႁိုဝ် တေႃႇတႄႉ ယိၼ်းမၢၵ်ႇတႅၵ်ႇ ပေႃႉပေႃႉပႅပ်ႉပႅပ်ႉဝႆႉၼႆ ႁမ်ႉၵူဝ်လႅၼ်ႈတၢႆၼႆတႄႉၵေႃႈ မၼ်းၶိုၵ်ႉဢဝ်ၼႃႇ။ တူၵ်းသုမ်း ၵိလေႇသႃႇ တိၵ်းတိၵ်းဢဝ် တူၵ်းသုမ်း တပ်ႉသိုၵ်းလူင် 1500 တိၵ်းတိၵ်းဢဝ်ၼႃႇ။ ဢၼ်ၼႆႉ ႁဝ်းဝႃႈ လွၵ်းလၢႆး ဢၼ်တၢၼ်ႇႁဝ်း တေမေႃဝႆႉဝၢင်းတူဝ်ဝၢင်းၸႂ်ၼၼ်ႉၵႃႈ မၼ်းမိူၼ်ၼင်ႇၼၼ်ဝႃႈ။ ၼႃႇ ၵေႃႉဢၼ်ပဵၼ်ၽူႈႁၼ်လႄႈၽူႈႁူႉၼၼ်ႉ မၼ်းမိူၼ်ၼင်ႇၼၼ်ဝႃႈ။ မၼ်းသၢင်ႇထုၵ်ႇပေႃးၵႃႈႁိုဝ်လႃႇ ပေႃးၼၼ် ဢမ်ႇၸႂ်ႈဝႃႈ သုမ်ႇသီႇသုမ်ႇႁႃႈလႄႈ ၶဝ်ႈထိူၼ်ႇၶဝ်ႈပႃႇ ၶဝ်ႈလုၵ်းၶဝ်ႈၵုမ် တိၵ်းတိၵ်း မၼ်းဢမ်ႇၸႂ်ႈၼႃႇ။ ဢၼ်ႁဝ်းတူၺ်းဢမ်ႇႁၼ် ဢမ်ႇၸၢင်ႈတႅပ်းတတ်းသိၼ်ၸႂ်လႆႈၼၼ်ႉ ဢမ်ႇၸၢင်ႈၵႄႈလိတ်ႈပျႅတ်ႉသၼႃႇလႆႈၼၼ်ႉ ယွၼ်ႉပိူဝ်ႈဝႃႈ ႁဝ်းၶဝ်ႈႁူးၶဝ်ႈထမ်ႈတိၵ်းတိၵ်းဢႃႈ၊ ၶဝ်ႈပႃႇယုပ်ႈၼႃႇမူတ်းတိၵ်းတိၵ်းဢႃႈ။ သမ်ႉႁူႉဝႃႈၸဵပ်း သမ်ႉၶဝ်ႈတိၵ်းတိၵ်းၵေႃႈ မၼ်းၵေႃႈၸဵပ်းတိၵ်းတိၵ်းၵူၺ်းၼႃႇ။ ႁူႉဝႃႈမၼ်းမိုတ်ႈလပ်းသိင်ႇဢေႃႈ သမ်ႉလႅၼ်ႈၶဝ်ႈတိၵ်းတိၵ်းၵေႃႈ ႁူႉဝႃႈ ပၵ်းၶိတ်းတူဝ်ၵူၺ်းၼင်ႇၵဝ်ႇၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ တေလႆႈသိုပ်ႇၵႂႃႇယူႇ။ တၢင်းမၼ်းၶႂ်ႈႁူၵ်းၶႂ်ႈပိူဝ်ႇသိုဝ်ႈ ၶႂ်ႈပဵၼ်သဵၼ်ႈတၢင်း သၢႆတၢင်းဢၼ်ႁုၵ်းဢၼ်ၼၢမ် ဢၼ်လုၵ်းဢၼ်ဢုင်ၵႃႈႁိုဝ်ၵေႃႈ ၵႃႈၵႃႈတေလႆႈမိူဝ်းယူႇ။ ပေႃးၵႃႈၵႃႈတေလႆႈမိူဝ်းယူႇၼႆၸိုင် ႁဝ်းၵေႃႈတေလႆႈတီႇထၢင်ႇလီလီ တေလႆႈၵွႆးၵွႆး တေလႆႈႁဵတ်းၸိူင်ႉႁိုဝ်လႄႈ တေလႆႈမိူဝ်းလႆႈလူမ်လူမ်ငၢႆႈငၢႆႈၼၼ်ႉ မၼ်းၵေႃႈမီးလွၵ်းလၢႆးမၼ်းယူႇ။ ၼင်ႇႁိုဝ်လႄႈ ဢၼ်လပ်းသိင်ႇၼႆႉ မၼ်းပေႃးတေလႅင်းၼၼ်ႉ ႁဝ်းလူဝ်ႇႁႃၾႆး မၼ်းၸင်ႇတေၵႂႃႇငၢႆႈ။ ဢၼ်ၼႆႉ ၾႆးၵေႃႈဢမ်ႇႁႃ လၢမ်းဝႅၼ်ၶဝ်ႈတိၵ်းတိၵ်းၵေႃႈ မၼ်းတေၵႂႃႇလိူဝ်သင်ယဝ်ႉလႃႇ ပၵ်းၶိတ်းတူၵ်းတိၵ်းတိၵ်းဢႃႈ။ ၽူႈဝႃႈမၼ်းပဵၼ်ၼၢမ် ပဵၼ်ႁူၵ်းပဵၼ်ဝိူဝ်ႇၵေႃႈ လႅၼ်ႈၶဝ်ႈတိၵ်းတိၵ်းၵေႃႈ ၼၢမ်ၸူၵ်ႉၶႃၸူၵ်ႉမိုဝ်းတိၵ်းၵႂႃႇယဝ်ႉၼႃႇ။ မိူၼ်ၼင်ႇၼၼ်ၼႃႇ ပေႃးဢဝ်သတိသမႃႇထိၼမ်းၼႃႈ ပေႃးဢဝ်ၺၢၼ်ႇပိၺ်ႇၺႃႇၼမ်းၼႃႈၼႆ မၼ်းပဵၼ်ၸိူင်ႉၼၼ်။ မၼ်းတေၵႂႃႇလူမ်လူမ်ငၢႆႈငၢႆႈၵူၺ်း။ ၵွပ်ႈပိူဝ်ႈဝႃႈၸိူင်ႉႁိုဝ်ၼႆ တႃႇတေထွႆၼႆႉ မၼ်းထွႆလႆႈဢႃႈ၊ မၼ်းတိုၼ်းတေလႆႈလိူၼ်းၼႃႈ ယၢင်ႈၵႂႃႇတၢင်းၼႃႈတိၵ်းတိၵ်း။ ယၢင်ႈၸိူင်ႉႁိုဝ်လႄႈ မၼ်းတေဢမ်ႇႁႂ်ႈၸဵပ်းၼၼ်ႉ ၸဵပ်းတူဝ် ယႃႇပေႁႂ်ႈၸဵပ်းၸႂ်ၼၼ်ႉ တေလႆႈႁဵတ်းၸိူင်ႉႁိုဝ်လႄႈ ၵႂႃႇလႆႈ၊ တေလႆႈႁဵတ်းၸိူင်ႉႁိုဝ်လႄႈ တေသၢင်ႇထုၵ်ႇ ၸင်ႇဝႃႈ တေလႆႈမႃးႁႃဝိပသ်သၼႃႇ ဢဝ်မၵ်ႉတႃႇသမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ ယဝ်ႉၵေႃႈ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ မီးယူႇသွင်ပိူင်ယူႇသေတႃႉၼႆၵေႃႈ ပေႃးမၼ်းမီး ၵွင်တၢင်းလင်ၸွႆႈၵေႃႈ သမ်ႉဢမ်ႇတဵမ်ထူၼ်ႈၼင်ႇၵဝ်ႇဢႃႈ။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼၼ်ႉ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းၵပ်းၵၢႆႇလူၺ်ႈ ၸိူင်ႉႁိုဝ်ၼႆ သမႃႇထိၼႆႉ မၼ်းႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်၊ မၼ်းသမ်ႉၸွႆႈထႅမ်ႁႅင်းၽႂ်လႃႇ၊ ၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပဝႃႈ။ ပေႃးသမႃႇထိမၼ်းၼိမ်ၼႆ ဢေႃႈ မၼ်းၸွႆႈထႅမ်ႁႅင်း သမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈဝႃႈ။ ပေႃးမၼ်းၼိုင်သၼ်ႇၶွၼ်းၼႆ ဢၼ်ၼႆႉၵေႃႈ လီဝူၼ်ႉတူၺ်းလီလီယူႇၼင်ႇၵဝ်ႇ။ လီဝူၼ်ႉတူၺ်းလီလီ ၸိူင်ႉႁိုဝ်ၼႆ မၢင်ၽွင်ႈမၢင်ပွၵ်ႈ ပေႃးမႃးၼင်ႈတြႃးၼႆႉ မၼ်းမီးလၢႆၵေႃႉလၢႆၽၢႆႇလၢႆပၢႆး။ မၢင်ၵေႃႉၼႆႉ မၼ်းႁၼ်လၢႆမဵဝ်းၼႃႇ၊ ၵမ်းပေႃႇတၢင်းႁူ ၵမ်းပေႃႇတၢင်းၸႂ်ဝႃႈ ၵမ်းပေႃႇတၢင်းၶႃဝႃႈ လႅၼ်ႈၵႂႃႇၵူႈတီႈၵူႈတၢင်း တေဢဝ်ဢၼ်လႂ်ၵေႃႈဢမ်ႇႁူႉ။ ဢၼ်ၼၼ်ႉ မၼ်းပဵၼ်သင်ၼႃႇ။ ၵွပ်ႈပိူဝ်ႈဝႃႈ သမ်ႇမႃႇသမႃႇထိမၼ်းဢမ်ႇမၼ်ႈၼႃႇ၊ လွင်ႈတၢင်းဝႆႉဝၢင်းတူဝ်ဝၢင်းၸႂ်မၼ်းဢမ်ႇမၼ်ႈ၊ မၼ်းၵုမ်ႇၵႂႃႇသၼ်ႇၶွၼ်းယူႇတိၵ်းတိၵ်းၼၼ်ႉၼႃႇ ပေႃးမၼ်းၸဵပ်းမႃး။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းသၼ်ႇၶွၼ်းဝႆႉယူႇတိၵ်းတိၵ်းလႄႈ ဢမ်ႇၼၼ်ၵေႃႈ ၸဵပ်းမၼ်းဢမ်ႇပေႃးႁႃႉ ၸိူင်ႉၼႆ မၼ်းမီးသွင်ပိူင်ဢႃႈ။ မၢင်ၵေႃႉၵေႃႈ ဢမ်ႇသၼ်ႇၶွၼ်းၵေႃႈ သမ်ႉပဵၼ်ယူႇ။ ၵွပ်ႈပဵၼ်ၼႆႉ ၵွပ်ႈပိူဝ်ႈသင်လႃႇ၊ ႁႅင်းၸဵပ်းမၼ်းဢမ်ႇပေႃး၊ လၢႆးၼင်ႈမၼ်းဢမ်ႇပႆႇသုင်ၼႆ မၼ်းပဵၼ်။ ၵူၺ်းၵႃႈ ပေႃးလၢႆးၼင်ႈမၼ်းသုင်ယဝ်ႉၼႆ မၼ်းၸင်ႇတိုၵ်ႉႁၼ်ယူႇၼႆ လႆႈပွင်ႇဝႃႈ မၼ်းၸဵပ်းယူႇၼႆၵေႃႈ မၼ်းသမ်ႉၶွၼ်းၼၼ်ႉၼႃႇ။ ၵမ်းဝိတ်ႉသၢႆႉ ၵမ်းဝိတ်ႉၶႂႃ ၵမ်းဝိတ်ႉတၢင်းၼႃႈ ၵမ်းပွင်ႇတၢင်းလင် မၼ်းမိူၼ်ႁိုဝ်လႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ လွင်ႈတၢင်းႁၼ်ၼႆႉ မၼ်းၶႂ်ႈၽိတ်းပိူင်ႈပႅတ်ႈဢႃႈ၊ မၼ်းႁၼ်လီလီယဝ်ႉဢႃႈ။ ၵမ်းၵႂႃႇႁၼ်တႂ်ႈႁၼ်ၼိူဝ် ၵမ်းၵႂႃႇႁၼ်ၵွၼ်ႈဢၼ်ၼႆႉ ၵမ်းၵႂႃႇႁၼ်ၵွၼ်ႈဢၼ်ၼၼ်ႉၼႆ ၼႆပွင်ႇဝႃႈ တၢင်းႁၼ်ၽိတ်း ႁွင်ႉဝႃႈ မိတ်ႉသႃႇတိတ်ႉထိ။ ပေႃးဝႃႈမၼ်းၼိမ်ယူႇၼႆၼႆႉ မၼ်းတိုၼ်းဢမ်ႇႁၼ်ၽိတ်း။ တႃမၼ်းတေၼိမ်ၼႆႉ ဢမ်ႇႁၼ်ၽိတ်းၼၼ်ႉ ႁၼ်ဢၼ်ၸဵပ်း ဢၼ်ၵႅၼ်ႇ ဢၼ်တုၵ်ႉၶၼၼ်ႉၼႃႇ၊ ၼၼ်ႉၼႃႇ မၼ်းပဵၼ်ဢၼ်ၸႅတ်ႈ။ ပေႃးပဵၼ်ၼၼ်မႃးၼႆ ၸႂ်ၼႆႉ မၼ်းဢမ်ႇၸၢင်ႈၵႂႃႇတၢင်းလႂ်ဢႃႈ၊ လိူဝ်သေမႃးယူႇတီႈၼႆႈၵူၺ်း။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ သမ်ႇမႃႇသမႃႇထိ တင်ႈမၼ်ႈၼၼ်ႉၼႃႇ။ ဢၼ်ၼႆႉၵေႃႈ သမ်ႇမႃႇသမႃႇထိၼႆႉ မၼ်းၸွႆႈထႅမ်ႁႅင်း လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈဝႃႈ။ ပေႃးမၼ်းၼိမ်ၼႆႉ မၼ်းႁၼ်မၢၼ်ႇမႅၼ်ႈလူး။ ၵမ်းပေႃးၶွၼ်ႈၵႂႃႇၶွၼ်ႈမႃးၼႆႉ ႁၼ်ၵူၼ်းၵွင်ႈပဵၼ်သွင်ၵေႃႉၼႃႇ။ ႁၼ်ၵႃးလမ်းပဵၼ်သွင်လမ်းၼႃႇ။ ႁၼ်ၵူၼ်းမွၵ်ႈသိမ်းသမ်ႉ ဢၢၼ်ႇမိူၼ်ၼင်ႇပဵၼ်ပၢၵ်ႇမၼ်းၼႃႇ။ ပေႃးမၼ်းၶွၼ်ႈၵႂႃႇၶွၼ်ႈမႃး ၸၢမ်းတူၺ်း သၼ်ႇၶွၼ်ႈၵႂႃႇၶွၼ်ႈမႃးၼႆႉ မၼ်းႁၼ်လီလီၼႃႇ။ ငဝ်းၵူၼ်းၼႆႉ မၼ်းမီးပဵၼ်လၢႆဢၼ်လၢႆဢၼ်ၼႃႇ။ ၵမ်းၼႆႉ သမ်ႇမႃႇသတိ၊ သမ်ႇမႃႇသတိၼႆႉ ႁႂ်ႈတိုၼ်ႇႁူႉတူဝ်ဝႆႉယူႇသေႇသေႇ၊ ယႃႇပေၵုမ်ႇၵႃႈဝူၼ်ႉ တၢင်းလင်တၢင်းၼႃႈ။ ႁဵတ်းၵၢၼ်ဢၼ်လႂ်ၵေႃႈ ၶဝ်ႈၸႂ်ၵၢၼ်ဢၼ်ၼၼ်ႉ ပွင်ႇၸႂ်ၵၢၼ်ဢၼ်ၼၼ်ႉ။ ဢၼ်ၼႆႉမၼ်းပဵၼ် သမ်ႇမႃႇသတိ။ သမ်ႇမႃႇသတိၼႆႉ မၼ်းသမ်ႉၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပဝႃႈ၊ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈဝႃႈ။ သမ်ႇမႃႇသင်ႇၵပ်ႉပၼႆႉ မၼ်းမိူၼ်ၼင်ႇၽႃႉမိတ်ႈဝႃႈ။ မီးၽႃႉမိတ်ႈၼႂ်းမိုဝ်းႁဝ်းဢႃႈ၊ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ၶိူင်ႈတတ်းမၼ်းဢႃႈ။ ဢမ်ႇၸႂ်ႈၵေႃႈ မီးၵွင်ႈၼႆႉ မီးၽႃႉမိတ်ႈၼႆႉ လႄႈသင် သမ်ႇမႃႇတိတ်ႉထိၼႆႉ မိူၼ်ၼင်ႇမၼ်းဢဝ်မႃးဝၢင်းဝႆႉသွင်ႇၼႃႈႁဝ်းဝႃႈ။ မိူၼ်ၼင်ႇဢဝ်မဵဝ်းလႂ် မိူၼ်ၼင်ႇႁဝ်းတေၽၼ်းၽိုၼ်းၼႆႉၵေႃႈ ဢဝ်ၽိုၼ်းမႃးဝၢင်းဝႆႉသွင်ႇၼႃႈဝႃႈ။ ႁဝ်းတေၽၼ်းမၢၵ်ႇမႆႉၼႆႉၵေႃႈ ဢဝ်မၢၵ်ႇမႆႉမႃးဝၢင်းဝႆႉတၢင်းၼႃႈႁဝ်းၼႆႉ ဢဝ်တႅင်ၼႆႉ ဢဝ်မၢၵ်ႇမႆႉၼႆႉ ဢဝ်ၽိုၼ်းၼႆႉ မႃးဝၢင်းဝႆႉသွင်ႇၼႃႈၼႆႉ သမ်ႇမႃႇသတိၼႃႇ။ ပေႃးဝႃႈမၼ်းမႃးဝၢင်းသွင်ႇၼႃႈၼႆႉၼႆႉ ပေႃးႁဝ်းၽၼ်းၼႆႉ ၸွင်ႇမၼ်းတိူဝ်ႉႁႃႉၼႆႉ တိူဝ်ႉၵႃႈ ၶွင်မၼ်းယူႇသွင်ႇၼႃႈႁဝ်းၼႆႉၼႃႇ။ ၽႃႉမိတ်ႈႁဝ်းမီးလီ တူၺ်းႁၼ်လီလီၵေႃႈ သၵ်းၽၵ်းၼႆႉၵေႃႈ တိူဝ်ႉၵမ်းလႂ်ၵမ်းၼိုင်ႈ။ မၼ်းတိုၼ်းၽိတ်းပိူင်ႈဢႃႈ။ ပွင်ႇဝႃႈၼင်ႇၼၼ်ဝႃႈ ႁႅင်းသမ်ႇမႃႇသတိၼႆႉ ၸွႆႈထႅမ်ႁႅင်း လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈ။ လွင်ႈတၢင်းဝူၼ်ႉၼႆႉ ပွင်ႇဝႃႈ လွင်ႈတၢင်းတႅပ်းတတ်းၼၼ်ႉၼႃႇ။ ၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉၼႃႇ။ ၵႆႉၵႆႉတိူဝ်ႉသေႇသေႇၵေႃႈ ငဝ်ႈမႆႉၼႆႉ မၼ်းတေၵႂႃႇၶၢမ်ႇလႆႈ ပၵ်းၶိတ်းၼင်ႇၵဝ်ႇ ငဝ်ႈၵိလေႇသႃႇၼၼ်ႉ။ ပေႃးမၼ်းတိူဝ်ႉၼႆႉ မၼ်းတေပိၼ်ႈသိုဝ်ႈ မၼ်းပိၼ်ႈလႆႈ မၼ်းၵေႃႈတိုၼ်းတေယႂ်ႇၶိုၼ်ႈတိၵ်းတိၵ်းၼၼ်ႉၼႃႇ ၵိလေႇသႃႇလူင်ၼႆႉ။ ပေႃးဝႃႈမၼ်းမီးႁႅင်းသမ်ႇမႃႇသတိ မၼ်းတေပဵၼ်ႁႅင်းမိတ်ႉသႃႇသတိ။ မိတ်ႉသႃႇသတိၼႆႉ ပွင်ႇဝႃႈႁိုဝ်လႃႇ၊ ဝူၼ်ႉၵႂႃႇတၢင်းၼႃႈ ၵမ်းဝူၼ်ႉၵႂႃႇတၢင်းလင်။ တီႈတႄႉမၼ်းပေႃးယူႇသွင်ႇၼႃႈၼႆႉ မၼ်းသမ်ႉဢမ်ႇတူၺ်း၊ ၵုမ်ႇၵႃႈၵႂႃႇဝူၼ်ႉလွင်ႈတၢင်းလင် ဢဝ်မႃးပဵၼ်တၢင်းတုၵ်ႉၶတိၵ်းတိၵ်း။ ၵုမ်ႇၵႃႈဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းဢမ်ႇပႆႇထိုင်ၼၼ်ႉ ဢဝ်မႃးပျေႃႇမူၼ်ႈသိူဝ်းသႃႇၸႂ်ယူႇတိၵ်းတိၵ်း။ ၵမ်းပေႃးယဝ်ႉၵေႃႈ သမ်ႉဢမ်ႇဝူၼ်ႉသင်ယူႇ။ ပိူင်မၼ်းပဵၼ်ၸိူင်ႉႁိုဝ်လႃႇ ပေႃးပဵၼ်ၼၼ် မိူၼ်ၼင်ႇႁူဝ်ႉႁပ်ႉတပ်ႉဝႆႉဝႃႈ လွင်ႈဝူၼ်ႉတၢင်းၼႃႈၼၼ်ႉ ႁူဝ်ႉသုင်ဢၼ်လႂ်ႁပ်ႉဝႆႉဝႃႈ။ ပိူၼ်ႈသမ်ႉဝႃႈ မိူဝ်ႈလဵဝ်ၼႆႉ မၼ်းမီးဢၼ်ၼႆႉယူႇတၢင်းၼွၵ်ႈႁူဝ်ႉၼႆႉၼႄဝႃႈ။ ႁဝ်းသမ်ႉမီးၽႃႉမိတ်ႈ မီးၵွင်ႈ ဝိုတ်ႉမႃးလႄႈၼၼ်ႉၼႃႇ မၼ်းတေထုၵ်ႇဝႃႈ မၼ်းထုၵ်ႇၼႃႇ။ ၶွင်မၼ်း ႁဝ်းဢမ်ႇလႆႈႁၼ် သိုဝ်ႈၼႃႈတၼ်းတႃႁဝ်းၼႃႇ၊ ႁဝ်းလၢမ်းဝိုတ်ႉၵႂႃႇၵၼ်ၼႃႇ၊ ဢမ်ႇသင်ႇထုၵ်ႇၵႂႃႇတိူဝ်ႉ ပိူၼ်ႈလႆႈယေႃႇႁူဝ်ပိူၼ်ႈထႅင်ႈၵွၼ်ႇၼႃႇ။ ပိူၼ်ႈႁႂ်ႈၽၼ်းၽိုၼ်းၽၼ်းမၢၵ်ႇ သမ်ႉၵႂႃႇတိူဝ်ႉႁူဝ်ပိူၼ်ႈ၊ ႁဝ်းတေလႆႈယေႃႇပိူၼ်ႈ ပဵၼ်လွင်ႈတၢင်းတုၵ်ႉၶ ယွၼ်ႉမၼ်းထႅင်ႈ။ ၵမ်းၼႆႉ လွင်ႈတၢင်းတီႈႁဝ်းၵႂႃႇဝူၼ်ႉ လွင်ႈတၢင်းလင်ၼၼ်ႉၼႆႉ မိူၼ်ၼင်ႇဢဝ်ၽႃႉမိတ်ႈၶိုၼ်း ၽၼ်းတၢင်းလင်ႁဝ်းၶိုၼ်းဝႃႈ။ တီႈလဵဝ် ပိူၼ်ႈပေႃးဝၢင်းဝႆႉသွင်ၼႃႈ ႁၢမ်ႈၽၼ်းၼႃႇၼႆႉ ႁၢမ်ႈၽၼ်းဢဝ်တၢင်းလင်တိၵ်းတိၵ်းၼႃႇ၊ တိုၼ်းၽၼ်းဢဝ် တိုၼ်းၸဵပ်းဢဝ်တိၵ်းတိၵ်းၵူၺ်း။ မၼ်းတေမီးၽွၼ်းလီသင်။ မိူၼ်ၼင်ႇၼၼ်ဝႃႈ ပေႃးဝႃႈဢမ်ႇမီးသတိၼႆႉ မိူၼ်လၢမ်းသီႇလၢမ်းႁႃႈလႄႈ ၽၼ်းၵႂႃႇဝူၼ်ႉလွင်ႈတၢင်းလင်ၼၼ်ႉၼႃႇ ႁဝ်းဝႃႈ သမ်ႉပွႆႇမၼ်းဝူၼ်ႉယူႇတိၵ်းတိၵ်း သမ်ႉဢၼတ်ႉတယူႇ သမ်ႉပွႆႇမၼ်းဝူၼ်ႉၵႂႃႇတၢင်းလင်ယူႇတိၵ်းတိၵ်း။ ပေႃးဢမ်ႇမီးႁႅင်းသတိ ထိင်းလႆႈဢိတ်းဢႃႈ ၽၼ်းယူႇတိၵ်းတိၵ်းဢႃႈ လင်ႁဝ်းၼၼ်ႉ ၵေႃႈတုၵ်ႉၶယူႇတိၵ်းတိၵ်းဢေႃႈ။ ထၢင်ႇဝႃႈမၼ်းတေႁၢႆ သမ်ႉၶၢၼ်ၸႂ်ထႅင်ႈ တုၵ်ႉၶထႅင်ႈ။ လွင်ႈတၢင်းဢၼ်ႁဝ်းၵႂႃႇဝူၼ်ႉ လွင်ႈတၢင်းလင်ၼႆႉ ပဵၼ်ၼၼ်ဝႃႈ။ ၸိူဝ်းၼႆႉ မၼ်းပေႃးသုတ်းသဵင်ႈၵႂႃႇယဝ်ႉ လွင်ႈတၢင်းလင်ၼႆႉ။ ႁဝ်းၶႂ်ႈႁဵတ်းႁၢႆႉ ႁဵတ်းမိူၵ်ႈ ႁဵတ်းလိူင်ႇသင်မႃးၵေႃႈ မၼ်းသုတ်းသဵင်ႈၵႂႃႇယဝ်ႉ။ မၼ်းဢမ်ႇမီးဢထိပ်ႉပႄႇသင်ယဝ်ႉ။ ၵမ်ႈၽွင်ႈၸႂ်ၼႆႉ ႁဝ်းလီထၢင်ႇဝႃႈ ဢေႃႈ မိူဝ်ႈတၢင်းလင်ပူၼ်ႉမႃးၼႆႉ ႁဝ်းလႆႈႁဵတ်းဢၼ်ၼၼ်ႉဝႆႉ လႆႈႁဵတ်းဢၼ်ၼႃႈဝႆႉ လႆႈႁဵတ်းဢၵုသူဝ်ႇဝႆႉၼႄႇ။ မၢင်ၵေႃႉ ႁဝ်းၵေႃႈ ပိူဝ်ႈႁဝ်းလႆႈ ၶႃႈပႃ ၶႃႈႁွႆ ၶႃႈၵႆႇ ၶႃႈသင်ဝႆႉၼႄႇ ၸင်ႇတေဝႃႈ မၼ်းမၢင်ၵေႃႉၵေႃႈ လီထၢင်ႇၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼႆလႄႈမႃး ႁႂ်ႈႁဝ်းၸဵပ်းယူႇ ပေႃးဢမ်ႇႁၼ်သင်ၼႆၼႆႉ ၸွင်ႇဝႃႈ လွင်ႈတၢင်းဢၵုသူဝ်ႇ တီႈႁဝ်းလႆႈႁဵတ်းဝႆႉတၢင်းလင်ၼၼ်ႉ ဝူၼ်ႉၵေႃႈယဝ်ႉ လၢတ်ႈၵေႃႈယဝ်ႉ ႁဵတ်းၵေႃႈယဝ်ႉၼႆႉ ယႃႇပေဢဝ်ၶိုၼ်းမႃးဝူၼ်ႉ မႃးလၢတ်ႈ မႃးႁဵတ်းၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ။ ဝူၼ်ႉမိူဝ်ႈလႂ်ၵေႃႈ တုၵ်ႉၶမိူဝ်ႈၼၼ်ႉၵူၺ်း ၶၢၼ်ၸႂ်မိူဝ်ႈၼၼ်ႉၵူၺ်း ပေႃးလဵဝ်ၸဵပ်းၵေႃႈၸဵပ်းယူႇယဝ်ႉ သမ်ႉဢဝ်လွင်ႈတၢင်းတီႈဢၼ်တူဝ်ၸဝ်ႈၵဝ်ႇ ႁဵတ်းဝႆႉ သမ်ႉမႃးၸဵပ်းထႅင်ႈ မိူၼ်ၼင်ႇဢဝ်ၽႃႉမိတ်ႈၽၼ်းလင်ၸဝ်ႈၵဝ်ႇ တိၵ်းတိၵ်းၼၼ်ႉၼႃႇ တိူဝ်ႉဢီႈပွၵ်ႈဢႃႈ။ ယႃႇပေဢမ်ႇမီးႁႅင်းသတိ။ ၵေႃႈၼႆ ႁႅင်းသမ္မာဝႃႇယႃႇမ လွင်ႈတၢင်းၶတ်းၸႂ်မၢၼ်ႇမႅၼ်ႈ လွင်ႈတၢင်းၶတ်းၸႂ်မၢၼ်ႇမႅၼ်ႈၼႆႉ ပွင်ႇဝႃႈ ဢထိထၢၼ်ႇၼၼ်ႉၼႃႇ။ ႁဝ်းၼင်ႈတြႃးၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႂ်းၶၢဝ်းတၢင်းထိုင် တီႈၵေႇသုတ်းမၼ်း 2 ၸူဝ်ႈမူင်းၶိုၼ်ႈ ၵႂႃႇတၢင်းၼႃႈ တေႁဝ်းတေဢဵၼ်းၼၢၼ်းၵႂႃႇတီႈၼႆႈတီႈၼႆႈ လွင်ႈတၢင်းဢဵၼ်းၼၢၼ်းၶွင်ႁဝ်းၼၼ်ႉ ႁႂ်ႈမၼ်းထိုင် ပဵၼ်သင်မႃးၵေႃႈယဝ်ႉယႃႇ ၼႂ်းၵၢင်ၵႄႈသဵၼ်ႈတၢင်း တီႈႁဝ်းသိုပ်ႇၵႂႃႇၼႆႉ တိုၼ်းတေဢမ်ႇပေႃးဢမ်ႇၵိုတ်းလိုဝ်ႈ ၵႂႃႇတိၵ်းတိၵ်း။ ဢၼ်ၼႆႉႁွင်ႉဝႃႈ သမ္မာဝႃႇယႃႇမ။ ၼႂ်းသမ္မာဝႃႇယႃႇမ သမ္မာသတိ သမ္မာသမႃႇထိၼႆႉ မၼ်းယူႇၼႂ်းၸုမ်းသမ္မာ မၼ်းယူႇၼႂ်းၸုမ်းသမႃႇထိ။ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၼႆႉ မၼ်းပႃးၵၼ်သၢမ်တူဝ်။ ပေႃးဢၼ်ၼႆႉ ထၢၼ်ဢၼ်ၼႆႉမၼ်ႈယဝ်ႉၼႆၸိုင် လွင်ႈတၢင်းဢၼ်ၶိုင်ပွင်ၵၢၼ် လွင်ႈတၢင်း ႁူဝ်ၼႃႈသိုၵ်း ႁူဝ်ၼႃႈတပ်ႉသိုၵ်းလူင်ၼႆႉ မၼ်းတိုၼ်းႁၢင်ႈႁႅၼ်းဝႆႉသေႇသေႇဝႃႈ ယူႇၸွမ်လွႆမၼ်းၼႆႉၵေႃႈ သင်ႇပိူင်လဵဝ်ၵူၺ်းဢႃႈ။ မၼ်းလူဝ်ႇလႆႈယၢပ်ႇ ၵွပ်ႈပိူဝ်ႈထၢၼ်မၼ်းမၼ်ႈယဝ်ႉဢႃႈ။ မၼ်းၶႂ်ႈမႃးလွၵ်းလႂ်လၢႆးလႂ် ၶႂ်ႈမႃးၽၢႆႇလႂ်ၵေႃႈ သပ်းတူၵ်း သပ်းတူၵ်း တီႈတီႈၵေႃႈ တႃႇမၼ်းတေပေႉႁဝ်း မၼ်းဢမ်ႇမီး။ မၼ်းၼိုင်ႈၵူမ်ႈလူင်း ယၢင်ႇလူင်း လၢၼ်ႇလူင်း ပၢင်လူင်း တီႈတီႈဢႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ ဢမ်ႇမီးၽႂ်တႃႇတေပေႉလႆႈ။ ႁဝ်းဝႃႈပိူင်ဝၢင်းမၼ်းၼႆႉ ပဵၼ်ၼင်ႇၼၼ်။ ၸင်ႇဝႃႈ လွင်ႈလၢႆးၵၢၼ်တႃႇတေ ယၢင်ႈၸွမ်းသဵၼ်ႈတၢင်း တႃႇတေပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၶိုတ်းၶၢၼ်ၸႂ်ၼႆႉ တႃႇတေပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၶိုတ်းၶၢၼ်ၸႂ်ၼႆႉ ပေႃးႁဝ်းဢမ်ႇႁူႉလွင်ႈမၼ်းလုမ်းလုမ်းၼႆ မၼ်းတေဢမ်ႇပူၼ်ႉလႆႈ။ ပၢႆႈၵိူဝ်ၵေႃႈ တေဢမ်ႇပူၼ်ႉလႆႈ။ လႅၼ်ႈၵႂႃႇတၢင်းလႂ် မိူၼ်ငဝ်းလႅၼ်ႈၸွမ်းၶူၼ်ႁဝ်းၵႂႃႇၵူႈတီႈ။ ၸဵပ်းၼၼ်ႉၵေႃႈ ပၢႆႈဢမ်ႇလႆႈ၊ ပၢႆႈၵႂႃႇတၢင်းလႂ်ၵေႃႈ မၼ်းဢမ်ႇလွတ်ႈ လွင်ႈၸဵပ်းလွင်ႈတုၵ်ႉၶၼႆႉ။ ႁဵတ်းၸိူင်ႉၵေႃႈ တိုၼ်းတေဢမ်ႇပူၼ်ႉမၼ်း။ ၵွပ်ႈပိူဝ်ႈဝႃႈ ဢမ်ႇပူၼ်ႉမၼ်းယဝ်ႉၼႆ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ် တေလႆႈႁဵၼ်းႁူႉ တႃႇတေယူႇၸွမ်းမၼ်းလႆႈ။ ပေႃးဝႃႈ ၼႂ်းလူၵ်ႈလေႃးၵၼႆႉ မၼ်းလႆလွင်ႈၸွမ်းၼမ်ႉဢႃႈ။ တိတ်းပျေႃႇ ၵူဝ်တုၵ်ႉၶ။ ပေႃးပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႆႉ ၽႂ်ၵေႃႈၸိူၵ်ႈဢႃႈ၊ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၵဝ်ၸိူၵ်ႈၼႃႇ။ ထွမ်ႇယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ ၼုင်ႈယဝ်ႉ ထီးယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇဝိူဝ်ႇ။ ႁူသမ်ႉၸၢင်ႈထွမ်ႇဢၼ်ၽိတ်း၊ တႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူးလင်သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈထီးၸၢင်ႈၼုင်ႈဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ၸင်ႇဝႃႈ မၼ်းပဵၼ်လွင်ႈတၢင်း ၸိူင်ႉၼင်ႇၼႆ လွၼ်ႉလွၼ်ႉၼႆႉ ၼႂ်းလေႃးၵၼႆႉ။ ဢၼ်သဵင်ဢမ်ႇလီ ဢၼ်ပိူၼ်ႈသႄႉပိူၼ်ႈၼႄး ဢမ်ႇၸိူၵ်ႈ ဢမ်ႇၶႂ်ႈႁၼ် ပေႃးၸဝ်ႈၵဝ်ႇဢမ်ႇၸိူၵ်ႈၵေႃႈ၊ ဢမ်ႇၶႂ်ႈယူႇၸမ် ပေႃးၸဝ်ႈၵဝ်ႇဢမ်ႇၸိူၵ်ႈၵေႃႈ၊ ဢမ်ႇၶႂ်ႈလၢတ်ႈတေႃႇ ပေႃးၸဝ်ႈၵဝ်ႇဢမ်ႇၸိူၵ်ႈၵေႃႈ၊ ဢမ်ႇၶႂ်ႈတိူဝ်ႉထီႉၸွမ်းၼႆ ပေႃးၸဝ်ႈၵဝ်ႇဢမ်ႇၸိူၵ်ႈၵေႃႈ၊ ဝူၼ်ႉမႃးမိူဝ်ႈလႂ်ၵေႃႈ တိုၼ်းၸိူၵ်ႈလုမ်းလုမ်းၼႆ။ ၼႆႉမၼ်းပဵၼ်ထမ်ႇမတႃႇ ၶွင်လူၵ်ႈလေႃးၵ။ ၸင်ႇဝႃႈ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ၼႆႉ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ သၢၼ်ၶတ်းလူၵ်ႈလေႃးၵ၊ သွၼ်ႁႂ်ႈသၢၼ်ၶတ်းလူၵ်ႈ သွၼ်ႁႂ်ႈလႆၶိုၼ်ႈ ယႃႇပေလႆၸွမ်းၼႆႉ။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းလူၵ်ႈလေႃးၵၼႆႉ ၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ မီးလွင်ႈတၢင်းထူပ်းၺႃးၵၼ်ၵေႃႈ တိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်၊ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ။ ဢၼ်ၼႆႉႁဵတ်းႁႂ်ႈၼမ်ႉႁူၼမ်ႉတႃ ဝေႇၼေႇယသတ်ႉတဝႃႇတင်းမူတ်းၼႆႉ လႆယူႇဢမ်ႇၵိုတ်းဢမ်ႇလိုဝ်ႈ ၼမ်လိူဝ်သေၼမ်ႉမႁႃႇသမုတ်ႉတရႃႇၵွၼ်ႇ။ ၼမ်ႉတႃတီႈဢၼ်ႁဝ်းလႆႈလႆ ယွၼ်ႉဢၼ်ႁဝ်းလႆႈထူပ်းၺႃးၵၼ် လႄႈ လႆႈယွၼ်ႉ လႆႈၽၢတ်ႇယၢၼ်ၵၼ်ၼၼ်ႉ ဢမ်ႇႁူႉၵႃႈႁိုဝ် ၼမ်ႉတႃတီႈဢၼ်ႁဝ်းလႆ ဢၼ်တီႈႁဝ်းလႆႈလူႉလႆႈတၢႆ တီႈဢၼ်ပိူၼ်ႈလႆႈၶႃႈလႆႈႁႅမ်ႁဝ်းၼၼ်ႉ တီႈလႆႈပၢတ်ႇၶေႃးထိူဝ်ၶေႃးၼၼ်ႉ လမ်လိူဝ်သေၼမ်ႉမႁႃႇသမုတ်ႉတရႃႇ။ ပေႃးတေဝႃႈ လွင်ႈမိူၵ်ႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ ဢၼ်ပိူၼ်ႈပၢတ်ႇၶေႃးထိူဝ်ၶေႃးၼၼ်ႉ ၼမ်လိူဝ်သေၼမ်ႉပၢင်ႇလၢႆႇဝႃႈ။ ဢၼ်ႁဝ်းသမ်ႉလႆႈႁႆႈလႆႈႁွင်ႉၼၼ်ႉၵေႃႈ သမ်ႉၼမ်လိူဝ်သေၼမ်ႉပၢင်ႇလၢႆႇဝႃႈ။ ၵွင်လုၵ်ႇတီႈဢၼ်ႁဝ်းလႆႈတၢႆၼႆႉ သုင်လိူဝ်သေလွႆသဝ်မိူင်းဝႃႈ။ တီႈယူႇတၼ်းသဝ်းၼႂ်းလူၵ်ႈလေႃးၵၼႆႉ ဢၼ်တီႈပဝ်ႇၽၢင် တီႈဢၼ်ဝႃႈ ဢၼ်ႁဝ်းဢမ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ ဢဝ်ၶဵမ်တႅင်းၵႂႃႇတင်းသိုၵ်းလႂ်ၵေႃႈ တီႈဢၼ်ၼႂ်းလူၵ်ႈလေႃးၵၵွၼ်ႇၼႃႇ ယႃႇပေဝႃႈတီႈဢၼ်ႁဝ်းယူႇမိူဝ်ႈလဵဝ်တိူဝ်ႉ။ တႅင်းၵႂႃႇတၢင်းလႂ်ၵေႃႈ ဢၼ်ဝႃႈႁဝ်းဢမ်ႇယၢမ်ႈတၢႆၼႆႉ ဢမ်ႇမီးတီႈဝႃႈ။ ပဵၼ်တီႈပႃႇႁဵဝ်ႈသၢင်းၶႅင်ႁဝ်းမူတ်းမူတ်းဝႃႈ။ ပေႃးလႆႈထွမ်ႇၼႆ မွၵ်ႈၶႃႈၼႆႉၵူၺ်းၵေႃႈၼႆ ပေႃးလီဢိမ်ႇလီဝိူဝ်ႇလီၸၢၼ်ႈ ဢမ်ႇလီၶႂ်ႈၵိူတ်ႇၶႂ်ႈထဝ်ႈၶႂ်ႈပဵၼ်ၶႂ်ႈတၢႆတင်းၼႆႉဝႃႈ။ ၼင်ႇႁိုဝ်လႄႈ ပေႃးတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ တီႈလႆႈဝႃႈ တြႃးဝိပသ်သၼႃႇၼႆႉ မၼ်းပဵၼ်တြႃးတီႈဢၼ်ၶိုၵ်ႉတွၼ်း ၼႂ်းပုတ်ႉထသႃႇသၼႃႇႁဝ်းၼႆႉ။ ပုတ်ႉထသႃႇသၼႃႇႁဝ်းၼႆႉ မၼ်းပဵၼ်တြႃးတီႈဢွၼ်ႁႂ်ႈဝေႇၼေႇယသတ်ႉတဝႃႇ ပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်တႄႉ ႁႃလွင်ႈတၢင်းတီႈမၼ်းပဵၼ်ၼိၸ်ႉၸ ႁႃလွင်ႈတၢင်းတီႈမၼ်းပဵၼ်သၼ်ႇတိသုၶ ႁႃလွင်ႈတၢင်းတီႈမၼ်းပဵၼ်ဢမတထၢတ်ႈ။ ပေႃးလႆႈမႃးလွင်ႈတၢင်းၼိၸ်ႉၸ သုၶယဝ်ႉ ဢမတထၢတ်ႈယဝ်ႉၼႆၵေႃႈ ဢမ်ႇမီးလွင်ႈတၢင်းၵိူတ်ႇၵိူတ်ႇတၢႆတၢႆ၊ ဢမ်ႇမီးလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်၊ ဢမ်ႇမီးလွင်ႈတၢင်းတီႈလႆႈလႅၵ်ႈလၢႆႈၶၢႆႉၵႂႃႇယဝ်ႉ လိူဝ်သေဝႃႈပဵၼ်ဢမတထၢတ်ႈ။ ၼႆႉ ပေႃးႁႃၸိူင်ႉၼႆ ထူပ်းၸိူင်ႉၼႆယဝ်ႉၵေႃႈ တေလႆႈဝႃႈ ႁၢႆၸႂ်ၵေႃႈ မၼ်းပေႇၸႂ်လီယဝ်ႉ။ မိူၼ်ၼင်ႇတၢင်းယိူင်းဢၢၼ်း ဢၼ်ႁဝ်းႁဵတ်းတြႃးၼႆႉၵေႃႈ မၼ်းၵေႃႈဢမ်ႇပိူင်ႈၵၼ်ဢႃႈ။ ႁဝ်းၵေႃႈႁူႉယူႇ ၼႂ်းတူဝ်ၽႂ်ၸႂ်မၼ်း။ ပေႃးႁဝ်းၼင်ႈယဝ်ႉၼႆ ႁဝ်းၵႂႃႇတိၵ်းတိၵ်း ၼင်ႈၵႂႃႇတိၵ်းတိၵ်းယဝ်ႉၼႆ ပေႃးႁဝ်းဢမ်ႇၼိုင်ၶိုၼ်း တူင်ႉၶၢႆႉၼႆၵေႃႈ ႁဝ်းဝႃႈၼင်ႈၵမ်းလႂ်ထိုင်ၵမ်းၼၼ်ႉၼႆၵေႃႈ မၼ်းဝဝ်တူဝ်ဝဝ်ၸႂ်။ ပေႃးႁဝ်းၵုမ်ႇၽိုၼ်ႉၵုမ်ႇၼိုင် ၵုမ်ႇၶၢႆႉၵုမ်ႇယၢႆႉလၢႆႈယူႇတိၵ်းတိၵ်းၼႆ ႁဝ်းပေႃးဢမ်ႇပေႉတူဝ်ပေႉၸႂ်ၼႆၸိုင် မိူၼ်ၼင်ႇသုမ်းဝႆႉတိၵ်းတိၵ်းဢႃႈ။ ႁဝ်းႁဵတ်းၵၢၼ်ၼႆႉ မိူၼ်ၼင်ႇႁဝ်းၵႂႃႇၵႃႉၵႂႃႇၶၢႆဢႃႈ သုမ်းတိၵ်းတိၵ်း။ ၵမ်းလိုၼ်းသုတ်းမႃးၼႆႉ ဢမ်ႇမီးသင်ဢႃႈ ဢမ်ႇလိူဝ်သင်ဢႃႈ။ ပေႃးသုမ်းတိၵ်းတိၵ်း ဢမ်ႇမီး သိူဝ်ႈၽႃႈၼုင်ႈၵေႃႈ ယင်းတေဢမ်ႇမီးဢႃႈ။ ၵမ်းၼႆႉ ပေႃးသုမ်းမႃးပဵၼ်ႁိုဝ် တေလႆႈဢဝ်ၵွၵ်းဢၼ်ၵႂႃႇယူႇၸွမ်းတၢင်း ယူႇယွၼ်းၵိၼ်ပိူၼ်ႈၼႆႉ ဢမ်ႇၼႆႉ။ ႁဝ်းဝႃႈ ပေႃးတေဝႃႈလွင်ႈတၢင်းတႅၵ်ႇၼႄမၼ်းၼၼ်ႉ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ ပေႃးမႃးႁဵတ်းၵၢၼ်တြႃးၼႆႉ မိူၼ်ၼင်ႇႁဝ်းမီးဢီႈသင်ၼႆႉ မၼ်းထိုင်တီႈထိုင်တၢင်းၼၼ်ႉၼႃႇ၊ ဢၼ်လႆႈဢမ်ႇလႆႈၼႆႉ မၼ်းပဵၼ်လွင်ႈယႂ်ႇ။ ဢၼ်လွင်ႈယႂ်ႇမၼ်းၼၼ်ႉ ႁဝ်းႁဵတ်းၵမ်းလႂ်ၵေႃႈ ယႃႇပေႁႂ်ႈဢထိထၢၼ်ႇႁဝ်းလူႉ၊ ယႃႇပေဝူၼ်ႉဝႃႈပဵၼ်ဝၼ်းၵူၺ်း၊ ယႃႇပေဝူၼ်ႉဝႃႈပဵၼ်ဝူင်ႈပဵၼ်လိူၼ်ၵူၺ်း။ မိူဝ်ႈလႂ်မိူဝ်ႈၼၼ်ႉၼႃႇ ယႃႇပေႁႂ်ႈမၼ်းလူႉ။ ပေႃးၼၼ် ႁဝ်းသိုပ်ႇၵႂႃႇယဝ်ႉၼႆၵေႃႈ ယႃႇပေမၼ်းလူႉလႃးလႃး။ တီႈၵႄႇသုတ်းမၼ်း 2 ၸူဝ်ႈမူင်းၼႆႉ ပေႃးမၼ်းလူႉၵေႃႈ ပွင်ႇဝႃႈ ႁဝ်းၵိၼ်သင်ၵေႃႈ မၼ်းဢမ်ႇဢိမ်ႇလီ၊ ၵႂႃႇၵႃႉၶၢႆသင်ၵေႃႈ သုမ်းယူႇ ဢမ်ႇမႅတ်ႈ။ မၼ်းမိူၼ်ၼင်ႇမီးလွင်ႈတၢင်းဢီႈသင် တီႈၶမ်ဢူၵ်းၶမ်ၸႂ်ဝႆႉ၊ ႁဵတ်းသင်ၵေႃႈ ႁဝ်းဢမ်ႇႁဵတ်းထိုင်တီႈထိုင်တၢင်းတႄႉတႄႉၼႆ။ ၵမ်းၼႆႉ ပေႃးႁဵတ်းၵႂႃႇႁဵတ်းမႃး ၵေႃႈသမ်ႉဝႃႈ မၼ်းၵေႃႈ တြႃးၽြႃးပဵၼ်ၸဝ်ႈဝႃႈလႆႈ ၶိုၼ်ႈၼႃႈၼႆၵေႃႈလႆႈ ၼႆ သမ်ႉဝႃႈၸိူင်ႉၼႆၶႃႈ။ ၵမ်းၼႆႉ ၶွင်ဝႃႈမၼ်းပဵၼ်သီႇၼႃႈလူး သတိပထၢၼ်ႇသီႇၼႆႉ ၶိုၼ်ႈၼႃႈလႂ်ၵေႃႈထိုင်ၼင်ႇၵဝ်ႇ သမ်ႉဝႃႈၸိူင်ႉၼႆ။ ဢၼ်တီႈတႄႉ ႁဝ်းဢမ်ႇႁတ်းၼႆႉ ႁဝ်းဢမ်ႇဝႃႈ၊ ႁဝ်းၶိုၼ်းမႄးတူၺ်းတူဝ်တူၺ်းၸႂ်ႁဝ်းဢႃႈ၊ ႁဝ်းႁဵတ်းထိုင်မၼ်းဢမ်ႇႁတ်း မၼ်းဢမ်ႇထိုင်မိူၼ်ၼင်ႇဢၼ်တီႈ ပိူၼ်ႈသင်ႇပိူၼ်ႈသွၼ်ဝႆႉတႄႉၼႆႉ ႁဝ်းသမ်ႉၶိုၼ်းၼႄၸဝ်ႈၵဝ်ႇဝႃႈ ဢေႃႈ တီႈတႄႉၼႆႉ ၵဝ်ဢမ်ႇႁတ်းဢေႃႈၼႆ။ ပေႃးၵဝ်ႁတ်းၼႆ မၼ်းတေလႆႈယူႇဢႃႈ။ ၵူၺ်းၵႃႈ ပိူဝ်ႈၵဝ်ဢမ်ႇႁတ်း ၵဝ်ၵူဝ်လႄႈ မၼ်းဢမ်ႇထူပ်းဢၼ်ၼၼ်ႉၼႆ လႃႈလီႈၵႂႃႇဢဝ်မႃးသႂ်ႇ ဢူၵ်းသႂ်ႇၸႂ်လႄႈ ဝႃႈမိူၼ်ၼင်ႇ ၵွပ်ႈပိူဝ်ႈသင်ၼႃႇ မၼ်းမီးလွင်ႈတၢင်းၵၢၼ်ႉဝႆႉယဝ်ႉၼႃႇ။ ၸင်ႇၼႆ မၼ်းၼႄဝႃႈ ဢေႃႈ တြႃးၼႆႉ ႁဵတ်းၼႃႈလႂ် ၵႂႃႇၼႃႈလႂ်ၵေႃႈ ထိုင်ၼင်ႇၵဝ်ႇ။ ၵူၺ်းၵႃႈ မၢင်ၵေႃႉၵေႃႈ တေၵႂႃႇတၢင်းၵူင်ႉ မၢင်ၵေႃႉ တေၵႂႃႇတၢင်းသိုဝ်ႈ သမ်ႉဢဝ်ၼႆႉမႃးထွမ်ႇလႄႈ ဢဝ်ၼႆႉမႃးသႂ်ႇတူဝ်သႂ်ႇၸႂ် သမ်ႉလၢတ်ႈဢွၵ်ႇမႃးၼၼ်ႉၼႃႇ။ တီႈတႄႉ ၼႂ်းတူဝ်ၸႂ်ၸဝ်ႈၵဝ်ႇၼႆႉ မၼ်းမီးလွင်ႈတၢင်းႁတ်းဢႃႈ၊ မီးလွင်ႈတၢင်းႁတ်းႁၢၼ်။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇယႃႉမၼ်းၼႃႇ သမ်ႉဢမ်ႇႁူႉ သမ်ႉၵႂႃႇၼႄတြႃးၵမ်းၼႆႉ။ တီႈတႄႉ တူဝ်ၸဝ်ႈၵဝ်ႇၼႆႉ ဢမ်ႇႁဵတ်းတႄႉ ဢမ်ႇႁူႉ သမ်ႉၵႂႃႇၼႄတြႃး ဝႃႈ ႁဵတ်းၸိုဝ်ႈၵေႃႈ မၼ်းထိုင်မိူၼ်ၵၼ်ၵူၺ်းၼင်ႇၵဝ်ႇၼႆ။ တွၼ်ႈၼႆႉ ႁဝ်းဝႃႈသိုဝ်ႈသိုဝ်ႈ ပေႃးတၢၼ်ႇၼႆႉၼႆႉ ႁဝ်းယင်းၵူဝ်ၼႆႉ ပေႃးတေၵႂႃႇတၢင်းလၢတ်ႈတၢင်းၵူင်ႉၼႆႉ တေတၢၼ်ႇႁိုဝ်လႃႇ၊ ၶႅၼ်းၵႆၵႂႃႇတိၵ်းတိၵ်းဢေႃႈ။ တွၼ်ႈၼၼ်ႉ ႁႆႈသိုဝ်ႈသိုဝ်ႈ ဝႃႈသိုဝ်ႈသိုဝ်ႈ ၵႂႃႇသိုဝ်ႈသိုဝ်ႈၼႆႉ ငၢႆႈသိုဝ်ႈသိုဝ်ႈၵူၺ်းၼႆႉ ႁဝ်းယင်းပေႉတူဝ်ပေႉၸႂ်လႆႈၼႆႉ။ လႄႈ ႁဝ်းသမ်ႉတေၵႂႃႇဢဵၼ်းဢၢၼ်းၶိုၼ်ႈၼႃႈလႆႈထႅင်ႈ၊ ႁဝ်းတေဢဵၼ်းဢၢၼ်းၵႂႃႇၵူင်ႉၵႂႃႇသဵၼ်ႈတၢင်းလႆႈထႅင်ႈ။ ၵႂႃႇသိုဝ်ႈသိုဝ်ႈ ၸဵဝ်းထုင်ၵေႃႈလီယူႇၼႃႇ၊ ၸွင်ႇမၼ်းတေတၢႆၵေႃႈဢမ်ႇၸႂ်ႈ။ တႃႇတေၶီႇၵႃးၵႂႃႇၵေႃႈ မၼ်းမီးႁိူဝ်းမိၼ်ယူႇလူး၊ ၶီႇႁိူဝ်းမိၼ်ၵႂႃႇဝႆးဝႆး။ ၼႂ်းဝၢၼ်ႈလုၵ်ႉတီႈၼႆႈၵႂႃႇယၢင်ႇၵုင်ႇ ၸႂ်ႉၶၢဝ်းယၢမ်း 1 ၸူဝ်ႈမူင်း၊ ၵေႃႈၶီႇႁိူဝ်းမိၼ်လီဢေႃႈ။ တႃႇတေၶီႇၵႃး ၸႂ်ႉဝေးလႃးပဵၼ်ဝၼ်းသွင်ဝၼ်း ႁိူဝ်ႉလၢႆလၢႆၵူၺ်း။ မၼ်းတေၵႂႃႇပဵၼ်ၽေးပဵၼ်ၽႆးၸွမ်းတၢင်း ႁဝ်းယင်းပႆႇႁူႉ။ သင်ဝႃႈ ဢလူဝ်း မၼ်းလႆႈဢေႃႈၼႆ ၵႂႃႇတိၵ်းတိၵ်းၼႆႉ ၶီႇႁိူဝ်းမိၼ်ၼႆႉ မၼ်းလိူဝ်ၸႂ်ၼႃႇဢေႃႈၼႆ။ မၼ်းၵေႃႈဝူၼ်ႉဢဝ်ယၢင်ႇမႃးပဵၼ်သင်ႇမႄႈၵႃႉၽွင်ႈဢေႃႈ။ ၼင်ႇၼႆ ႁဝ်းၵေႃႈတေပဵၼ်ႁႅင်းၸႂ် ၽြႃးပဵၼ်ၸဝ်ႈဝႃႈ ၵၢၼ်ဝိပသ်သၼႃႇၼႆႉၼႆဝႃႈ သင်ဝႃႈႁဝ်းလႆႈထွမ်ႇလႆႈယိၼ်းဝၼ်းမိူဝ်ႈၼႆႉၵူၺ်းၵေႃႈ ၶတ်းၸႂ်ႁႂ်ႈမၼ်းလႆႈတင်းၶိုၼ်းဝႃႈ ယႃႇပေတၼ်းပူၼ်ႉမိူဝ်ႈၽုၵ်ႈဝႃႈ။ လွင်ႈတၢင်းတၢႆၼႆႉ သူယႃႇပေၵူဝ်ဝႃႈ။ ပေႃးမၼ်းၶႂ်ႈတၢႆၼႆႉ မၼ်းဝႆးၼႃႇဝႃႈ။ လဵၵ်ႉလဵၵ်ႉၵေႃႈတၢႆ၊ ၼုမ်ႇၼုမ်ႇၵေႃႈတၢႆ၊ ထဝ်ႈထဝ်ႈၵေႃႈတၢႆ၊ ဝုၼ်ၸဝ်ႈၵေႃႈတၢႆ၊ ၼၢႆးၶၢဝ်ၵေႃႈတၢႆ၊ ၵူၼ်းမၢၵ်ႈမီးလီပဵၼ်ၶိုဝ်ၵေႃႈတၢႆ။ ဢမ်ႇပူၼ်ႉလႆႈလွင်ႈတၢင်းတၢႆၼႆႉ၊ မၼ်းဢမ်ႇလိူၵ်ႈၽႂ်၊ တိုၼ်းတေလႆႈတၢႆၵၼ်ၵူႈၵေႃႉ။ ပေႃးၶႂ်ႈတၢႆၼႆႉ ဢမ်ႇတၼ်းႁူႉတူဝ်မၼ်းၵေႃႈ ၵိၼ်ၶဝ်ႈဝႆႉ ၶဝ်ႈၵႅၼ်ႇၶေႃးတၢႆၼႆႉ ၼွၼ်းလူတ်ႉၼႆႉ ၵိုင်ႉၵၢင်ႉပဵၼ်ၽေးလႆႈတၢႆၵႂႃႇၼႆႉ ၼႆႉၵေႃႈ ႁဝ်းၵေႃႈႁၼ်တင်းၼမ်။ လွင်ႈတၢင်းတၢႆၼႆႉ မၼ်းဝႆးၼႃႇလူး။ ဢၼ်လီၵူဝ်ၼႃႇ ၼႂ်းလွင်ႈတၢင်းၵိူတ်ႇ ၼႆဝႃႈ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶၼၼ်ႉ တုၵ်ႉၶတီႈသုတ်းဝႃႈ။ တုၵ်ႉၶၸိူဝ်းလႃႇ ႁဝ်းမႃးဝူၼ်ႉထတ်းသၢင်တူၺ်း ပီႈၼွင်ႉႁဝ်းၶဝ် ယၢမ်ႈမီးလုၵ်ႈမႃးၵေႃႈႁူႉၼႃႇ၊ ပႃးတွင်ႉၵႂႃႇ ပႃးတွင်ႉမႃး၊ ယႃႇပေဝႃႈ ၵူၼ်းပႃးမၼ်းတိူဝ်ႉ၊ ၵူၼ်းတၢင်းၼႂ်းမၼ်း တေတၢၼ်ႇႁိုဝ်ၵေႃႈဢမ်ႇႁူႉ၊ ၵူၼ်းပႃးမၼ်းၵေႃႈ ၵိၼ်သင်တႄႉတႄႉၵေႃႈဢမ်ႇလႆႈ။ မဵဝ်းၶယႃႉ ပေႃးဢမ်ႇလႆႈၵိၼ်ၼႆ ၶၢၼ်ၸႂ်ၼႃႇဝႃႈ။ လႄႈ ႁဝ်းဝႃႈ လွင်ႈတၢင်းဢၼ်ၸိူင်ႉၼႆၼႆႉ ဢၼ်ၵူၼ်းယူႇၼႂ်းတွင်ႉၼႆႉ တေတၢၼ်ႇႁိုဝ်ၵေႃႈဢမ်ႇႁူႉ။ လွင်ႈတၢင်းၶၢၼ်ၸႂ်ၼႆႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းၼႆႉ သမ်ႉၼွၼ်းၶူတ်ႉၶူၺ်ႇၵႃႈလူးၼႆႉ ဢမ်ႇၸႂ်ႈဝႃႈၼင်ႈမိူၼ်ႁဝ်း။ ၵေႃႈၼင်ႈမိူၼ်ႁဝ်း ယင်းတေၶႅၼ်းၵွၼ်ႇၼႃႇ။ ဢၼ်ၼႆႉ ၼွၼ်းၶူတ်ႉၶူၺ်ႇဝႆႉ မၼ်းတေ ပိူၼ်ႈႁွင်ႉဝႃႈ ၼႃးလၢႆးလိပ်းဝႃႈၼၼ်ႉ ၼွၼ်းၶူတ်ႉၶူၺ်ႇဝႆႉ မၼ်းတေတုၵ်ႉၶပေႃးၵႃႈႁိုဝ်ၼႆႉ ၼႂ်းၵႂၢမ်းၽြႃးပဵၼ်ၸဝ်ႈႁဝ်းဝႃႈ ဢၼ်လီၵူဝ်ၼႆႉ တႃႇတေၵိူတ်ႇဢေႃႈ လီၵူဝ်ဝႃႈ လီၵူဝ်လႄႈပိူၼ်ႈၼႃႇ ဢၼ်ၵိူတ်ႇၼႆႉ မၼ်းဢမ်ႇၸႂ်ႈဝႃႈ ၸွင်ႇဝႃႈ ႁဝ်းမႃးၼင်ႈတြႃးၼႆႉ ႁဝ်းယင်းဢမ်ႇၼင်ႈပဵၼ်ဝၼ်းၼႃႇ ႁဝ်းယင်းဢမ်ႇၼင်ႈပဵၼ်လိူၼ်ၼႃႇ။ ဢၼ်ၼႆႉ ဢၼ်ႁဝ်းယူႇၼႂ်းတွင်ႉၼႆႉ ယူႇဢၢၼ်ႇႁူဝ်ပဵၼ်လိူၼ် ပဵၼ်ပီမၼ်းၼေႃႈ။ မိူၼ်ၼင်ႇၸဝ်ႈသိမ်ႇပႃႇလိၼႆႉ ယူႇပဵၼ် 7 ပီ 7 ဝၼ်းၼႃႇ ၸဝ်ႈသိမ်ႇပႃႇလိၼႆႉ ၵေႃႈယႂ်ႇယူႇၼႂ်းတွင်ႉႁဝ်းၼၼ်ႉ ထိုင်တီႈၵိူတ်ႇမႃးၵေႃႈ ၵႃႈႁိုဝ်ၵေႃႈ မႃးဝူၼ်ႉၼႂ်းသႃႇသၼႃႇ ၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်ၸဝ်ႈရႁၢၼ်းတၢင်ႇၵႂႃႇၼၼ်ႉၼႃႇ။ လႄႈ ၸင်ႇဝႃႈ လွင်ႈတၢင်းၵိူတ်ႇၼႆႉ လီၵူဝ်လိူဝ်ပိူၼ်ႈၼႃႇ။ ၸင်ႇဝႃႈ ႁဝ်းမႃးၼင်ႈတြႃးၼႆႉ ဢမ်ႇလူဝ်ႇၵူဝ်ဢႃႈ၊ မၼ်းသိုဝ်ႈလိူဝ်ၼႆႉ ၼႆၵေႃႈ မၼ်းမီးယၢင်ႇထၢင်ႇဢဝ်ဢႃႈ။ ႁဝ်းၵုမ်ႇၵႂႃႇ ၵူင်ႉၵႂႃႇၵူင်ႉမႃးၼႆႉ မၼ်းတေထိုင်မိူဝ်ႈလႂ်။ ဢႃႇယုဢသၢၵ်ႈႁဝ်း ၵူႈၵေႃႉၵေႃႉၼႆႉၵေႃႈ ၸမ်ၶိုင်ႈၵၼ်မႃးၵူႈၵေႃႉ။ သၢမ်ပုၼ်ႈၵေႃႈ ၶဝ်ႈမႃးသွင်ပုၼ်ႈၼႆႉ၊ မၢင်ၵေႃႉၶဝ်ႈမႃးပုၼ်ႈၼိုင်ႈ၊ မၢင်ၵေႃႉၶဝ်ႈသွင်ပုၼ်ႈယဝ်ႉဢႃႈ၊ မၢင်ၵေႃႉၵေႃႈ ပဵၼ်ဢယွႆႇ ၵမ်းလိုၼ်းသုတ်းယဝ်ႉဢႃႈ။ ပထမဢယွႆႇ တုတိယဢယွႆႇ တတိယဢယွႆႇယဝ်ႉဢႃႈ။ ၵူၺ်းၵႃႈ မိူဝ်ႈဢယွႇယင်းတိုၵ်ႉၼုမ်ႇယူႇၼႆႉၼႆႉ မၼ်းႁဵတ်းၵၢၼ်တြႃး ပေႃးၶဝ်ႈၸႂ်ၼႆႉ မၼ်းလႆႈဝႆးၼႃႇဝႃႈ။ မိူၼ်ၼင်ႇလုၵ်ႈဢွၼ်ႇၼႃႇ မၼ်းႁူႉၵိၼ်ၼႆႉ ႁူႉၶႂ်ႈၼွၼ်းၼႆႉၼႃႇ။ ပေႃးဝႃႈ ပေႉလွင်ႈတႃၵိၼ်ၼႆႉ တႃၼွၼ်းလႆႈၼႆႉ ထူပ်းတြႃးဝႆႉယူႇ ၵွပ်ႈပိူဝ်ႈၶဝ်ပႆႇႁူႉဢင်ႇတိူဝ်ႉ ႁူႉၸၵ်းဝႃႈၶႂ်ႈၵိၼ် ပေႃးၵိၼ်ယဝ်ႉ ႁူႉၸၵ်းဝႃႈၶႂ်ႈၼွၼ်း။ ပေႃးဝႃႈယူႇလၢႆ ထႃႈဢမ်ႇၼွၼ်းၼင်ႇၵဝ်ႇ ပေႃးမၼ်းၼင်ႈတြႃး ဢမ်ႇၼွၼ်းၵၼ်ၼၼ်ႉၼႃႇ ပေႃးယူႇၵၼ်ၼၼ်ႉ ယွၵ်ႇၵၼ်ၼၼ်ႉၼႃႇ တူၺ်းၵွၼ်ႇ။ ပေႃးယူႇလၢႆလၢႆ ဢမ်ႇၼင်ႈတြႃး ဢမ်ႇယွၵ်ႇၵၼ် ႁူဝ်ၵၼ် ယင်းမၼ်းပဵၼ်ထုင်းၸၢမ်ႇတူၺ်းၵွၼ်ႇ။ ၵူၺ်းဝႃႈ ပေႃးမႃးၼင်ႈတြႃး ဢမ်ႇငဝ်လပ်းဢႃႈ ၼႆႉမၼ်းပဵၼ်ထုင်းၸၢမ်ႇၶဝ်ဢႃႈ။ သင်ဝႃႈ ၶဝ်ပေႉလွင်ႈတၢင်းယွၵ်ႇၵၼ် ၶဝ်ပေႉလွင်ႈတၢင်းငဝ်လပ်း ၶဝ်ပေႉလွင်ႈတၢင်းၵိၼ်လႆႈၼႆၸိုင် ပေႃးမႃးထွမ်ႇတြႃး ပေႃးၶဝ်ႈၸႂ်ငၢႆႈငၢႆႈၼႆႉ လႆႈတြႃးဝႆးၼႃႇ ဝႃႈတူၺ်းၵွၼ်ႇၼႆႉ ပေႃးပေႉၼႆလႆႈ။ ၵေႃႈၼႆႉ ဢၼ်ႁဝ်းပဵၼ်ၵူၼ်းယႂ်ႇ ႁဝ်းပဵၼ်ၵူၼ်းထဝ်ႈၼႆႉ ႁဝ်းသမ်ႉတေလႆႈပေႉ ဢၼ်လွင်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်း လုၵ်ႈႁဝ်း လၢင်းႁဝ်း ႁေႃႁိူၼ်းႁဝ်း ဢူဝ်းၸႃႇၶူဝ်းၶွင်ငိုၼ်းၶမ်းႁဝ်းၼႆႉဝႃႈ ႁဝ်းတေလႆႈပေႉၼႆဝႃႈ။ ပေႃးႁဝ်းပေႉၼႆလႆႈၼႆၵေႃႈ ႁဝ်းၵေႃႈတေပူၼ်ႉယူႇဢႃႈ။ ၵွပ်ႈပိူဝ်ႈၼၼ်ၼႆ ပထမဢယွႆႇ တုတိယဢယွႆႇ တတိယဢယွႆႇ ဢယွႆႇပွၵ်ႈထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ်ၼႆႉ ပထမဢယွႆႇၼႆႉ ဢဝ်တင်ႈတႄႇ 1 ပီ တေႃႇထိုင် 25 ဢၼ်ၼႆႉ မၼ်းပဵၼ်ၶၢဝ်းယၢမ်းလူဝ်ႇႁဵၼ်းပိင်ႇၺႃႇတၢင်းႁူႉ ၵူႈၸိူဝ်ႉၵူႈလွင်ႈ။ ထိုင်ဢႃႇယု 25 ထိုင် 50 ၼႆႉ မၼ်းပဵၼ် ပုၼ်ႈတႃႇ တႃႇတေႁဵတ်းတေသၢင်ႈ ၵၢၼ်ႁေႃႁိူၼ်းၸိူၼ်းတၢင်ႇ ပေႃးပဵၼ်ၵူၼ်းႁိူၼ်းၵေႃႈ ပေႃးပဵၼ်ၵူၼ်းသႃႇသၼႃႇၼႆႉၵေႃႈ တေလႆႈႁဵၼ်းဢဝ်ၽၢႆႇပရိယတ်ႉ ပတိပတ်ႉ သင်ႇသွၼ် ႁႂ်ႈမၼ်းပေႃးတေ တဵမ်တဵမ်ထူၼ်ႈထူၼ်ႈၵႂႃႇ။ ပေႃးဢႃႇယု 50 တေႃႇထိုင် 75 ၼႆႉ လိူဝ်သေ ႁဵတ်းၵၢၼ်တူဝ်ၸဝ်ႈၵဝ်ႇၼႆႉ ဢမ်ႇလီႁဵတ်းၵၢၼ်သင်ဢဝ်ဝႃႈ။ လူဝ်ႇႁိမ်ႁဵတ်းဝႃႈ ပေႃးဢႃႇယုႁဝ်း 50 ပီၶိုၼ်ႈယဝ်ႉၼႆႉ ယႃႇပေမႆႈပုင်မွင်း ယႃႇပေႁႃလွင်ႈတၢင်းသုၵ်ႉသၵ်ႉထႅင်ႈဝႃႈ။ ႁဝ်းႁႃမႃး ပေႃးထိုင်တေတၢႆယဝ်ႉဝႃႈ ႁဝ်းယင်းတိုၵ်ႉတေႁႃ ၶိုင်ပွင်ၵၢၼ်လွင်ႈတၢင်းသုၵ်ႉသၵ်ႉယူႇတိၵ်းတိၵ်း၊ လွင်ႈတၢင်းတီႈမၼ်းယဝ်ႉယူႇတိၵ်းတိၵ်း။ လဵင်ႉလုၵ်ႈၵေႃႈ ပေႃးယႂ်ႇမႃးယဝ်ႉဝႃႈ သမ်ႉတေၶိုင်ပွင်လဵင်ႉလၢၼ်ထႅင်ႈ။ ၵမ်းပေႃးယဝ်ႉ လၢၼ်ၵေႃႈပႆႇပူၼ်ႉၼႆ သမ်ႉဢဝ်လႅၼ်ထႅင်ႈဢႃႈ။ ထဝ်ႈလွၵ်ႇလွၵ်ႇလၢႆလၢႆ တၢႆပႅတ်ႈၵႂႃႇ သုမ်းလွၵ်ႇသုမ်းလၢႆ။ မီးယင် မီးလွၼ်ႉမီးၵႅၼ်ႇ ၵိူတ်ႇမႃးသုမ်းၸၢတ်ႈၵူၼ်းယဝ်ႉၼႆႉ ယင်ၵိူတ်ႇမႃးၵေႃႈ ဢမ်ႇလႆႈသင်သေမဵဝ်း။ ဢၼ်ၼႆႉၵေႃႈ မၼ်းလီပဵၼ်ၼၼ်ႉၼႃႇ ၶဝ်ဝႃႈ။ ၵၢၼ်ႁဝ်းမႄးတြႃးၼႆႉ ယၢမ်းမိူဝ်ႈႁဝ်းမႃးထူပ်းမႃးၺႃးယဝ်ႉၼႆၵေႃႈ ႁဝ်းလူဝ်ႇလႆႈမီးလွင်ႈတၢင်းၶတ်းၸႂ်ႁဝ်းၽႅင်မၼ်း။ ပေႃးဝႃႈယႂ်ႇႁဝ်း မိူၼ်ၼင်ႇႁဝ်းဝႃႈၼၼ်ႉၼႃႇ မၼ်းပဵၼ်ၶၢဝ်းယၢမ်းထုၵ်ႇလီႁဵတ်းတြႃး ႁဵတ်းၵၢင်တူဝ်ၵၢင်ၸႂ်။ ဢၼ်တေၵႂႃႇၸွမ်းႁဝ်းၵေႃႈ ပဵၼ်ဢၼ်ၼႆႉၵူၺ်း။ ပိုင်ႈဢိင်တႃႇၼမူတ်းမူတ်းၵေႃႈ သမ်ႉဢမ်ႇလႆႈ၊ ပိုင်ႈဢိင်လွင်ႈသိၼ်သီႇလ ပိူင်လဵဝ်ၵေႃႈ သမ်ႉဢမ်ႇလႆႈ၊ ပိုင်ႈဢိင်သမထဝႆႉၵေႃႈ သမ်ႉဢမ်ႇလႆႈ။ ပေႃးႁဝ်းမႃးၽိုၵ်းတြႃးဝိပသ်သၼႃႇၼႆႉ ပွင်ႇဝႃႈ ႁဝ်းပိုင်ႈဢိင်တူဝ်ၸဝ်ႈၵဝ်ႇလႆႈ ပေႉတူဝ်ၼႃႇ။ ပေႃးပေႉတူဝ်ပေႉၸႂ်ယဝ်ႉၼႆႉ ႁဝ်းဢမ်ႇၵႂႃႇမုင်ႈမွင်းလုၵ်ႈႁဝ်းလၢၼ်ႁဝ်း ဢမ်ႇမုင်ႈမွင်းပီႈႁဝ်းၼွင်ႉႁဝ်း ဢမ်ႇမုင်ႈမွင်းပိူၼ်ႈ တႃႇတေပိူၼ်ႈမႃးၸွႆႈႁဝ်း။ ႁဝ်းပေႉတူဝ်ပေႉၸႂ်ဢႃႈ ပေႃးထိုင်ၵမ်းလိုၼ်းသုတ်းမႃးၼႆၵေႃႈ ႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ်လႆႈဢႃႈ။ ဢေႃႈ ၶွင်ဝႃႈမၼ်းဢမ်ႇၸႂ်ႈၶွင်ႁဝ်းလူး ႁဝ်းသုမ်းၵုမ်ႇၵႃႈတီႈႁွင်ႉ သင်ဝႃႈႁွင်ႉႁႂ်ႈပိူၼ်ႈပေႃး လၢင်ႉတူဝ်ၵမ်ႇၽႃႇၼႆႉ မၼ်းတေႁၢႆၼႆ တႄႉၵေႃႈၵိုင်ႇႁွင်ႉယူႇ။ ၵူၺ်းၵႃႈႁွင်ႉၶိုၼ်းၵေႃႈ မၼ်းၵေႃႈဢမ်ႇႁၢႆလႆႈ။ လွင်ႈတၢင်းၸဵပ်း လွင်ႈတၢင်းမႆႈ ၸႂ်လမ်ၶိုၼ်းၵေႃႈ မၼ်းဢမ်ႇႁၢႆလႆႈ။ သင်ဝႃႈပိူၼ်ႈၸွႆႈလႆႈ မၼ်းလႅၵ်ႈၵၼ်လႆႈၼႆၵေႃႈ ပိူၼ်ႈတေၸွႆႈယူႇၼင်ႇၵဝ်ႇ။ ၵူၺ်းၵႃႈ မၼ်းၵေႃႈဢမ်ႇပဵၼ်လႆႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆၵေႃႈ ႁဝ်းတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး တူဝ်ၸဝ်ႈၵဝ်ႇၵေႃႈ တေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ယွၼ်ႉပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ႁႂ်ႈႁဝ်းႁတ်းၸုၼ်ႉၶၼ်ႇထႃႇ။ ဢမ်ႇၸႂ်ႈဝႃႈၸုၼ်ႉပဵၼ်ပီပဵၼ်လိူၼ်ၼေႃႈ၊ ၸုၼ်ႉမိူဝ်ႈလႂ်မိူဝ်ႈၼၼ်ႉၼႆၵွၼ်ႇၼႃႇ ႁဝ်းဝႃႈ။ ၼႂ်းၶၢဝ်းတၢင်းၼႃႇ ႁဝ်းသိုပ်ႇၶၢဝ်းတၢင်းၼႆႉ မိူၼ်ၼင်ႇႁဝ်းၶီႇႁိူဝ်းမိၼ်ၵေႃႈ ႁႂ်ႈမၼ်းပေႃးႁွတ်ႈထိုင်ၼႆၵွၼ်ႇၼႆ ယႃႇပေဝႅၼ်လူင်းၼိူဝ်ဢႃႇၵၢတ်ႇလႄႈ။ ပေႃးၶီႇၵႃးပႆတိုၵ်ႉႁေႃႈၵေႃႈ ယႃႇပေၵိုင်ႉၵၢင်ႉဝႅၼ်လူင်းလႄႈ။ ပေႃးဝႅၼ်လူင်း ႁူဝ်ပၵ်းၶိတ်းတူၵ်းႁူၺ်ႈ ႁဝ်းၵေႃႈဢၢတ်ႇတေတၢႆ။ ပေႃးယူႇၼိူဝ်ႁိူဝ်းမိၼ်ၼႆၵေႃႈ ယင်းပႆႇထိုင်ၵၢင် ဝႅၼ်တူၵ်းၵေႃႈ ဢမ်ႇလိူဝ်သင်ယဝ်ႉ။ ၶီႇသင်ၵေႃႈ ဢမ်ႇၶီႇမိူၼ်ပိူၼ်ႈ၊ ႁဵတ်းသင်ၵေႃႈ ဢမ်ႇႁဵတ်းမိူၼ်ပိူၼ်ႈ၊ ၵႂႃႇလႂ်ၵေႃႈ ဢမ်ႇႁွတ်ႈမိူၼ်ပိူၼ်ႈၼႆၵေႃႈ ပဵၼ်ၵေႃႉဢၼ်သုမ်းမူတ်းတိၵ်းတိၵ်းဢႃႈ။ ၵိူတ်ႇၽဝၸၢတ်ႈပၢၼ်လႂ်ၵေႃႈ ပေႃးပဵၼ်တြႃးၵေႃႈ ပဵၼ်တြႃးႁၢင်ႉမူတ်းတိၵ်းတိၵ်းဢႃႈ။ ၼႆႉ မိူၼ်ၼင်ႇၵူၼ်းၸိူၵ်ႈႁၢင်ႉၼၼ်ႉၼႃႇ၊ ၽူဝ်ၵေႃႉၼႆႉၵေႃႈ ဢမ်ႇလီ ႁၢင်ႉပႅတ်ႈ၊ မႃးထႅင်ႈၵေႃႉ ၵေႃႉၼႆႉၵေႃႈ ဢမ်ႇလီ ႁၢင်ႉပႅတ်ႈ။ မၼ်းမိုတ်ႈယဝ်ႉၼႃႇ ႁၢင်ႉတိၵ်းတိၵ်းဢႃႈ။ ၵူၼ်းၸၢႆးၵေႃႈ ၸိူင်ႉၼၼ်ၼင်ႇၵဝ်ႇဢႃႈ၊ ၵႆႉႁၢင်ႉမေးၼႆႉ ၵႆႉႁၢင်ႉတိၵ်းတိၵ်းၵႂႃႇ။ တြႃးၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ ပေႃးၸိမ်းၵႂႃႇၸိမ်းမႃး တူဝ်ၸဝ်ႈၵဝ်ႇ ဢမ်ႇႁဵတ်းလႆႈဢႃႈ ႁၢင်ႈပႅတ်ႈဢႃႈ ၵမ်းၼႆႉ။ သမ်ႉၵႂႃႇႁႃတြႃး တီႈဢၼ်ထုၵ်ႇဢူၵ်းထုၵ်ႇၸႂ် ဢၼ်ပဵၼ်မေႃယွင်ႈမေႃယေႃး ပၼ်ၸူၵ်ႈပၼ်လၢပ်ႈလႆႈသင် ပၼ်ၵုသူဝ်ႇ ႁႂ်ႈလႆႈပဵၼ်ၵူၼ်းလီၽီလီ ႁႂ်ႈလႆႈပဵၼ်ၵူၼ်းလီၽီမျၢတ်ႈ ႁႂ်ႈလႆႈမၵ်ႉလႆႈၽူဝ်ႇဝႆးဝႆးၼႆ သမ်ႉၸိူၵ်ႈၸိူင်ႉၼၼ်ၼေႃႈ။ ပေႃးဢဝ်ငိုၼ်းသိုဝ်ႉဢဝ်ၼႆ မၼ်းတေငၢႆႈၼၼ်ႉၼႃႇ ႁဝ်းထၢင်ႇဝႃႈၼင်ႇၼၼ်ၼႃႇ။ မၼ်းသိုဝ်ႉလႆႈၼၼ်ႉၼႃႇ ပေႃးတြႃးတႄႉတႄႉတႄႉ မၼ်းတေလႆႈႁဵတ်းဢဝ်ၼႃႇ မၼ်းပၼ်ၵၼ်လႆႈၼႃႇ။ ပေႃးပၼ်လႆႈတႄႉ ၽြႃးပဵၼ်ၸဝ်ႈ ႁဝ်းပၼ်ႁဝ်းမူတ်းယဝ်ႉဝႃႈ ႁဝ်းဢမ်ႇမႃးၶၢင်ႉဝႆႉၸိူင်ႉၼႆ ၵွပ်ႈပိူဝ်ႈပၼ်ဢမ်ႇလႆႈဢႃႈ ႁဝ်းၸင်ႇတေၶၢင်ႉဝႆႉယူႇၸိူင်ႉၼႆ။ မၼ်းပၼ်လႆႈဢႃႈ တေလႆႈႁဵတ်းဢဝ်ဢႃႈ ၸင်ႇတေလႆႈ။ ဢၼ်ၼႆႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ယႃႇပေၶႂ်ႈငၢႆႈငၢႆႈ။ ၵူၼ်းႁဝ်းၼႆႉ ႁဝ်းယၢပ်ႇဝႆႉမိူဝ်ႈႁူဝ်လူႇၼႆႉ ဝၢႆးမႃးၼႆႉ ႁဝ်းတေသၢၵ်ႈ။ ပေႃးႁဝ်းတုၵ်ႉၶဝႆႉ ယင်းတိုၵ်ႉမိူဝ်ႈၼုမ်ႇမိူဝ်ႈၵမ်ၼႆႉ ပေႃးထဝ်ႈမႃးၼႆႉ ႁဝ်းတေပျေႃႇ။ တြႃးၼႆႉ ပေႃးႁဝ်းႁဵတ်းဝႆႉ မိူဝ်ႈဢၼ်ႁဝ်းဢမ်ႇပႆႇထဝ်ႈ ပႆႇပဵၼ် ပႆႇတၢႆၼႆႉ ပေႃးထိုင်မိူဝ်ႈႁဝ်းထဝ်ႈ ႁဝ်းပဵၼ် ႁဝ်းတၢႆမႃးၼႆႉ မၼ်းတေပဵၼ်ၽွၼ်းလီတႃႇႁဝ်း၊ ႁဝ်းတေလႆႈမေႃဝႆႉဝၢင်းၸႂ်။ မၼ်းၵေႃႈပဵၼ်ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉၵေႃႈ ႁႂ်ႈႁဝ်းဢဝ်ယၢၼ်ႇပိင်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။